ၽူႈႁတ်းငၢၼ်း ၵိုၵ်းပိုၼ်းတႆး တွၼ်ႈ 4 ၸဝ်ႈသိူဝ်ၶၢၼ်ႇၽႃႉ ၵိူတ်ႇမိူဝ်ႈ AD 1290 ၼွၼ်းၽႄးမိူဝ်ႈ 1365 ၸုမ်ႈမိူင်း ၼၢင်းဢီႇၼွၼ်းၽႄးယဝ်ႉၵေႃႈ ၶုၼ်တၢႆႇၶိုၼ်ႈ ႁႂ်ႈၽွင်းမိူင်းၶဝ် ယုၵ်ႉဝၢၼ်ႈမိူင်းဢၢပ်ႈပၼ်မၼ်းၵမ်းလဵဝ်ယဝ်ႉ။ ၽွင်းမိူင်းၵမ်ႈၽွင်ႈ ၶႂ်ႈဢၢပ်ႈပၼ်ယူႇသေတႃႉ ၵမ်ႈၽွင်ႈသမ်ႉဢမ်ႇၽွမ်ႉလႄႈ ၶုၼ်တၢႆႇၶိုၼ်ႈလၢတ်ႈဝႃႈ မိူင်းမၢဝ်းလူင်သူၼႆႉ လိူဝ်သေၵဝ် ဢမ်ႇမီးၽႂ်ပုတ်ႈလႆႈယဝ်ႉ။ ယွၼ်ႉသင်ဢမ်ႇၶႂ်ႈဢၢပ်ႈပၼ်ၵဝ် လၢတ်ႈဢဝ်လီလီလႄႈ ဢမ်ႇပၼ်ၵေႃႈ တေတိုၵ်းဢဝ် ပေႃးၵူဝ်မိူင်းသူလု ဢၢပ်ႈပၼ်ၵဝ်ၵမ်းလဵဝ် ၼႆယဝ်ႉ။ ၽွင်းၶၢင်းၼၢင်းဢီႇလၢတ်ႈဝႃႈ မိူင်းမၢဝ်းလူင်ႁဝ်းၶႃႈၼႆႉ ပဵၼ်ဝၢၼ်ႈယႂ်ႇမိူင်းလူင် ပဵၼ်မိူင်းမီးၸုမ်ႈမိူင်း ဢဝ်ၶမ်းႁဵတ်းဝႆႉ ၼၵ်း 1000 ၼၼ်ႉၼႆၵေႃႈ ၸဝ်ႈႁဝ်းၶႃႈႁူႉယူႇ။ တင်ႈဢဝ်ၸဝ်ႈၼၢင်းႁဝ်းၶႃႈ လႆႈၸပ်းၶႆႈၼၢဝ် တေႃႇထိုင်ဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈ ဢမ်ႇလႆႈႁၼ်ၸုမ်ႈၶမ်းၼၼ်ႉယဝ်ႉၶႃႈ။ ဢမ်ႇမီးၸုမ်ႈမိူင်းလႄႈ ဢမ်ႇၸၢင်ႈၽွင်းငမ်းဝၢၼ်ႈမိူင်းၼႆၵေႃႈ ၸဝ်ႈႁဝ်းတေႁူႉလိူဝ်ႁဝ်းၶႃႈယူႇ။ လွင်ႈတေဢၢပ်ႈပၼ်ဝၢၼ်ႈမိူင်း ဢမ်ႇဢၢပ်ႈၼႆၼၼ်ႉၵေႃႈ ႁဝ်းၶႃႈပဵၼ်ၽွင်းမိူင်းၵူၺ်းလႄႈ ဢမ်ႇမီးဢႃႇၼႃႇတႅပ်းတတ်းလႆႈ။ ၽူႈၵႃႈတေလႆႈတႅပ်းတတ်းႁဵတ်းသၢင်ႈၸွမ်းၼင်ႇထုင်းမီးမႃးၸဵမ်ၵွၼ်ႇၼၼ်ႉၵူၺ်းၶႃႈ။ ၽႂ်မီးၸုမ်ႈမိူင်းဢၼ်တေဢဝ်ပဵၼ်မိၵ်ႈမၢႆၽွင်းငမ်းမိူင်းၼၼ်ႉၵေႃႈ ႁဝ်းၶႃႈတေလႆႈယုၵ်ႉဝၢၼ်ႈမိူင်းႁဝ်းၶႃႈၼႆႉဢၢပ်ႈပၼ်ၵူၺ်း။ လွင်ႈၸုမ်ႈမိူင်းၼၼ်ႉ ၸဝ်ႈၼၢင်းႁဝ်းဢမ်ႇသင်ႇသင်ဝႆႉၶႃႈလႄႈ ယူဝ်မၼ်းၼၢင်းပၼ်ၸဝ်ႈႁဝ်းဝႆႉၶႃႈႁိုဝ်။ သင်ဝႃႈၸုမ်ႈမိူင်းႁဝ်းၶႃႈ မီးတီႈၸဝ်ႈႁဝ်းယူႇၼႆတႄႉ ၶိုၼ်ႈပဵၼ်ၸဝ်ႈပိူင်ၼမ်ႉငမ်းလိၼ်ႁဝ်းၶႃႈၵမ်းလဵဝ်ၵေႃႈ ႁဝ်းၶႃႈဢမ်ႇထဵင်။ သင်ဝႃႈဢမ်ႇမီးၼႆတႄႉ ၵူဝ်လႆႈၽိတ်းထုင်းဝၢၼ်ႈမိူင်းႁဝ်းၶႃႈလႄႈ ႁဝ်းၶႃႈၵေႃႈဢမ်ႇၸၢင်ႈဢၢပ်ႈပၼ်တီႈၶႃႈ။ ၽူႈၵႃႈတေလႆႈဢွၼ်ၵၼ်ပႂ်ႉတေႃႇထိုင်ႁၼ်ၶိုၼ်း ၸုမ်ႈဝၢၼ်ႈၸုမ်ႈမိူင်းႁဝ်းၼၼ်ႉၵူၺ်းၶႃႈ ၼႆလႄႈ ၶုၼ်တၢႆႇၶိုၼ်ႈၸီႉသင်ႇသွၵ်ႈႁႃၸုမ်ႈၶမ်းလူင်ၼၼ်ႉ ၼႂ်းႁၢင်ႈႁေႃၵူႈတီႈၵူႈၸွၵ်းၵူႈၸဵင်ႇ ၼႂ်းဝၢၼ်ႈၼႂ်းမိူင်း ၵူႈႁိူၼ်းၵူႈပွၵ်ႉၵူႈယွမ်။ ၽွင်းမိူင်းၶဝ်ၵေႃႈ သၢင်ႈသေႃႇတင်းမိူင်းဝႃႈ ၸုမ်ႈၶမ်းလူင်မိူင်းမၢဝ်းၼႆႉ တင်ႈဢဝ်ၸဝ်ႈၼၢင်းဢီႇဢမ်ႇမီးယဝ်ႉၼၼ်ႉ ဢမ်ႇႁၼ်ယဝ်ႉလႄႈ မိူၼ်မိူင်းဢမ်ႇမီးၸဝ်ႈမီးၶုၼ်ဝႆႉ မီးယူႇတီႈၽႂ်ၵေႃႈ ဢဝ်မႃးဢၢပ်ႈပၼ်ၶိုၼ်းၵမ်းလဵဝ်။ သင်ဝႃႈပဵၼ်ၵူၼ်းမိူင်းယူဝ်းယူဝ်း တေပၼ်သူးယႂ်ႇလၢပ်ႈလူင် တေတၢင်ႇပဵၼ်ၸၼ်ႉသိုင်ႇၽွင်းလူင်။ သင်ဝႃႈပဵၼ်ၶိူဝ်းၸဝ်ႈၶိူဝ်းၶုၼ် တေယုၵ်ႉယွင်ႈပဵၼ်ၸဝ်ႈပဵၼ်ၶုၼ်ၶိုၼ်းၵမ်းလဵဝ် ၼႆယဝ်ႉ။ တွႆႇမွင်းႁွင်ႉသေႃႇယူႇလၢႆဝၼ်းၵေႃႈ ဢမ်ႇမီးၽႂ်ဢဝ်မႃးဢၢပ်ႈပၼ်။ ၶုၼ်တၢႆႇၶိုၼ်ႈႁႂ်ႈသိုၵ်းမၼ်းၶိုၼ်းသွၵ်ႈတဝ် ၵူႈဢိူင်ႇၵူႈပွၵ်ႉၵူႈယွမ်ၵူႈႁိူၼ်းယေးၵေႃႈဢမ်ႇထူပ်း။ မိူဝ်ႈၼၼ်ႉ ၼၢင်းၽႃႉၸိင်ႇ ဢၼ်ၸင်းၸဝ်ႈၼၢင်းဢွၼ်ႇၶဝ်မႄႈလုၵ်ႈယူႇၼၼ်ႉ ပွႆႇၶၢဝ်ႇဝႃႈ ၶႄႇတေမီးယူႇတီႈၼၢင်းဢွၼ်ႇၶဝ်မႄႈလုၵ်ႈၼႆလႄႈ ၶုၼ်တၢႆႇၶိုၼ်ႈ သူင်ႇသိုၵ်းဝႅတ်ႉလွမ်ႉသွၵ်ႈတီႈၼၢင်းဢွၼ်ႇၶဝ်မႄႈလုၵ်ႈယူႇၼၼ်ႉယူႇၵမ်းလဵဝ်။ ၽွင်းၼင်ႇၼၼ် သွင်ပီႈၼွင်ႉပႆႇထိုင်မိူင်းၶိုၼ်းလႄႈ မီးၼၢင်းဢွၼ်ႇၵေႃႉလဵဝ်ၵူၺ်း။ သိုၵ်းၶုၼ်တၢႆႇၶိုၼ်ႈ ဢွၼ်ၵၼ်သွၵ်ႈႁႃၸုမ်ႈမိူင်းဢမ်ႇႁၼ်လႄႈ ၸႅတ်ႈထၢမ်ၼၢင်းဢွၼ်ႇၵေႃႈ တိုၼ်းဢမ်ႇဢွၵ်ႇလႃးလႃး။ ထၢမ်ႁဵတ်းႁိုဝ်ၵေႃႈ ဢမ်ႇႁူႉဢမ်ႇႁၼ်ယူႇၵူၺ်းလႄႈ တီႉၺွပ်းၼၢင်းဢွၼ်ႇမိူဝ်းၸူးၶုၼ်တၢႆႇၶိုၼ်ႈယူႇယဝ်ႉ။ ၶုၼ်တၢႆႇၶိုၼ်ႈၸႅတ်ႈထၢမ်ၵေႃႈ ဢမ်ႇႁူႉၼႆထႅင်ႈလႄႈ ၵႃႈဢမ်ႇပၼ်ၶိုၼ်းၸုမ်ႈမိူင်း တေဢမ်ႇပွႆႇၼႆသေ ၶုၼ်တၢႆႇၶိုၼ်ႈႁႂ်ႈၶင်ၼၢင်းဢွၼ်ႇၼၼ်ႉဝႆႉယဝ်ႉ။ ဝၢႆးသေသိုၵ်းမိူင်းမိတ်ႈတီႉၺွပ်းၼၢင်းဢွၼ်ႇၵႂႃႇယဝ်ႉ ယီႈၶၢင်ၶမ်းၶိုၼ်းၽႅဝ်ႁွတ်ႈတီႈထမ်ႈၶဝ်မႄႈလုၵ်ႈယူႇသဝ်းဝႆႉၼၼ်ႉသေ ဢမ်ႇထူပ်းႁၼ်မႄႈလႄႈ သိုပ်ႇလၢမ်းၸွမ်းႁႃၶႆႈထိုင်ႁေႃ။ ၶုၼ်တၢႆႇၶိုၼ်ႈတီႉၺွပ်းယီႈၶၢင်ၶမ်းၶင်ဝႆႉထႅင်ႈယူႇယဝ်ႉ။ မိူဝ်ႈၼၼ်ႉ ၼၢင်းၵၢၼ်ႈၶမ်းသႂ် ဢဵတ်းလူသွင်မႄႈလုၵ်ႈသေ လၵ်ႉယိုၼ်ႈမႅင်ႇသႂ်ႇသူပ်းၵႂၢမ်း ၵူၼ်းပႂ်ႉၶွၵ်ႈ ႁႂ်ႈပၼ်သွင်မႄႈလုၵ်ႈယူႇသဝ်းၵိၼ်လီဝႆႉၼႆယဝ်ႉ။ သွင်မႄႈလုၵ်ႈလႆႈၶၢမ်ႇၶင်ဝႆႉယူႇၼၼ်ႉသေတႃႉၵေႃႈ ၶုၼ်သၢမ်လူင်တႄႉ ပႆႇႁွတ်ႈၶိုၼ်းဝၢၼ်ႈမိူင်း ဢဵၼ်းဢၢၼ်းတဵမ်ထူၼ်ႈ။ ၶုၼ်တၢႆႇၶိုၼ်ႈသွၼ်ဝႃႈ ၸုမ်ႈမိူင်းမီးတီႈၼၢင်းဢွၼ်ႇၶဝ်မႄႈလုၵ်ႈၵူၺ်း လူဝ်ႇႁႃလွၵ်းလၢႆးဢဝ်ၶိုၼ်းႁႂ်ႈလႆႈၼႆၵူၺ်းသေ ၵုမ်ၵၼ်တင်းၽွင်းမိူင်းမၼ်းယူႇယဝ်ႉ။ ၽွင်းမိူင်းမၼ်းပၼ်ပၢႆးဝူၼ်ႉဝႃႈ ၸုမ်ႈမိူင်းမီးတီႈၶဝ်မႄႈလုၵ်ႈသေတႃႉ သင်ဝႃႈႁဝ်းၶႃႈၼႆလႆႈ လွင်ႈဢၼ်ၶုၼ်ယီႈၶႃပီႈၼွင်ႉ ဢမ်ႇၸႂ်ႈလုၵ်ႈၶုၼ်ၽၢင်ၶမ်းၼႆၵူၺ်းၵေႃႈ ၶဝ်ၶိုၼ်ႈႁဵတ်းၶုၼ်မိူင်းဢမ်ႇလႆႈၶႃႈ။ မိူဝ်ႈလဵဝ် ၵူၼ်းမိူင်းတီႈလႆႈမီးၵႂၢႆးလူင်လႄႈသိူဝ်လူင်မႃးသၢၵ်ႈဝႆႉယူႇ။ ႁဝ်းလူဝ်ႇႁႂ်ႈႁၢမ်းၵၼ်တင်းမီလႄႈသိူဝ်ၼၼ်ႉသေ ႁဵတ်းႁႂ်ႈၶုၼ်ယီႈသုမ်း။ လူဝ်ႇပိုၼ်ၽၢဝ်ႇဝႃႈ ၼင်ႇႁိုဝ်တေၸၢင်ႈယုၵ်ႉယွင်ႈၶုၼ်ယီႈၶႃပီႈၼွင်ႉ ၶိုၼ်ႈပဵၼ်ၶုၼ်မိူင်းမၢဝ်းလူင်လႆႈၼၼ်ႉ တေလႆႈထတ်းတူၺ်းဝႃႈ ပဵၼ်လုၵ်ႈၽႂ် ၸွင်ႇၸႂ်ႈလုၵ်ႈၶုၼ်ၽၢင်ၶမ်း။ သင်ဝႃႈၸႂ်ႈ တေယုၵ်ႉႁဵတ်းၶုၼ်မိူင်း၊ သင်ဝႃႈဢမ်ႇၸႂ်ႈ လူဝ်ႇဢဝ်ၸုမ်ႈမိူင်းဢွၵ်ႇပၼ်ၶိုၼ်း။ ယွၼ်ႉၼၼ် တေႁႂ်ႈၶုၼ်ယီႈႁၢမ်းမီလႄႈသိူဝ်။ သင်ဝႃႈပဵၼ်လုၵ်ႈၶုၼ်ၽၢင်ၶမ်းတႄႉ ႁႂ်ႈၶုၼ်ယီႈပႄႉ။ သင်ဢမ်ႇၸိုဝ်ႈ ႁႂ်ႈၽႃႉၽီပၼ်တၢမ်ႇမၼ်းၼႆသေ ႁူၺ်းဢဝ်ၵူၼ်းမိူင်းပဵၼ်ၽၢႆႇႁဝ်း။ လိုၼ်းၼၼ်ႉ ႁႂ်ႈၶုၼ်ယီႈႁၢမ်းတင်းမီလႄႈသိူဝ် ႁဵတ်းႁိုဝ်ၵေႃႈ ၶုၼ်ယီႈတေတၢႆယူႇ။ ပေႃးၼၼ် ၽႂ်ၵေႃႈတေဢမ်ႇၼႄးႁဝ်းယဝ်ႉ။ သင်ဝႃႈမၼ်းဢမ်ႇႁတ်းႁၢမ်းၵေႃႈ မၼ်းဢမ်ႇၸႂ်ႈလုၵ်ႈၶုၼ်ၽၢင်ၶမ်းၼႆသေ တေသုမ်းလွၵ်းႁဝ်းထႅင်ႈလႄႈ တေလႆႈဢဝ်ၸုမ်ႈမိူင်းဢၢပ်ႈပၼ်ၸဝ်ႈယူႇယဝ်ႉ ၼႆလႄႈ ဢွၼ်ၵၼ်ၽွမ်ႉလႆႈၸႂ်ၸွမ်းယူႇယဝ်ႉ။ မိူဝ်ႈလႆႈႁူႉလွင်ႈၼႆႉယဝ်ႉ ၶုၼ်ယီႈလၢတ်ႈဝႃႈ ၵၢၼ်ၼင်ႇၼႆၼႆႉ ၵဝ်ၶႅၼ်းၽွမ်ႉယဝ်ႉ ပဵၼ်ၵၢၼ်လႅၵ်ႈဢဝ်ၶိုၼ်းသၼေႇႁဝ်းမႄႈလုၵ်ႈယဝ်ႉ။ ၵဝ်ပဵၼ်လုၵ်ႈၽႂ်တႄႉတႄႉၼႆၵေႃႈ ၵဝ်ၶႂ်ႈႁူႉ၊ ၵူၼ်းမိူင်းၵေႃႈၶႂ်ႈႁႂ်ႈႁူႉ၊ မႄႈလႃၽႄးႁဝ်းၵေႃႈ ႁႂ်ႈပူၼ်ႉလွတ်ႈၵႂၢမ်းပိူၼ်ႈၶႃႉၶၢႆ ဢမ်ႇၶႂ်ႈႁႂ်ႈမီးလွင်ႈတၢင်းထၢင်ႇထိူမ်သင် ၼိူဝ်ႁဝ်းမႄႈလုၵ်ႈ။ ၵူၺ်းၵႃႈ ၸူဝ်ႈၵဝ်ပႆႇလႆႈႁၢမ်းၼႆႉ ပွႆႇပၼ်မႄႈၵဝ်ၵွၼ်ႇ ၼႆလႄႈ ၶုၼ်တၢႆၶိုၼ်ႈ ပွႆႇၼၢင်းဢွၼ်ႇသေ ႁၢင်ႈႁႅၼ်းႁႂ်ႈၶုၼ်ယီႈႁၢမ်းၵၼ်တင်းမီလႄႈသိူဝ်ယူႇယဝ်ႉ။ ၽွင်းမိူဝ်ႈတိုၵ်ႉႁၢင်ႈႁႅၼ်းယူႇၼၼ်ႉ ၶုၼ်သၢမ်လူင်ႁွတ်ႈမႃး လႆႈႁူႉလွင်ႈႁၼ်တၢင်းၵူႈယိူင်ႈယဝ်ႉ ႁၢင်ႈႁႅၼ်းပႂ်ႉငဝ်းလၢႆး တႃႇတေၸွႆႈထႅမ်ၸဝ်ႈပီႈမၼ်းဝႆႉယူႇ။ မိူဝ်ႈတိုၵ်ႉပႂ်ႉယူႇၼၼ်ႉ ဝၼ်းၼိုင်ႈ ၼၢင်းဢွၼ်ႇၸႂ်ႉၶုၼ်သၢမ်ၵႂႃႇၽဵဝ်ႈတီႈႁိမ်းထမ်ႈၶဝ်မႄႈလုၵ်ႈၼၼ်ႉယဝ်ႉ။ မိူဝ်ႈၶုၼ်သၢမ်တီႈထိုင်ႁိမ်းမၢၵ်ႇႁိၼ်လူင်လုၵ်ႈၼိုင်ႈ ၽႃႉတီႈၶုၼ်ၽတ်ႉမႅၼ်ႈသေ လႅင်းလႄႈသဵင်ဢွၵ်ႇမႃး မိူၼ်ၽႃႉလင်လေႃးၽႃႉမႅပ်ႈ ထွမ်ႇသဵင်တႄႉ မိူၼ်ႁၢင်ႈၽႃႉတီႈႁၵ်းၵႂႃႇၵမ်းလဵဝ်။ မိူဝ်ႈတူၺ်းၶိုၼ်း ၽႃႉတီႈတိုၵ်ႉမိူၼ်ၵဝ်ႇဝႆႉယူႇ။ တီႈၵမ်းလႂ်ၵေႃႈ ပဵၼ်ၼင်ႇၼၼ်ၶိုၼ်းယူႇတိၵ်းတိၵ်း။ ငိၼ်းလၢၵ်ႇလၢႆးၼႅၼ်ႈသေ မၼ်းၸဝ်ႈၵုၺ်ႉမၢၵ်ႇႁိၼ်တူၺ်း လႆႈႁၼ်ၸုမ်ႈမိူင်းမၢဝ်း မီးဝႆႉယူႇတႂ်ႈမၢၵ်ႇႁိၼ်ၼၼ်ႉယဝ်ႉ။ ထိုင်ဝၼ်းဢၼ်ၶုၼ်ယီႈတေႁၢမ်းမီတင်းသိူဝ်ၼၼ်ႉ ၵူၼ်းမႃးပႂ်ႉတူၺ်း ပေႃးၵၢမ်ႈၶႅပ်းလူင်ၵႂႃႇသဵင်ႈ လွမ်ႉႁူဝ်ႉႁႄႉပဵၼ်ၼင်ႇၶွၵ်ႈလူင်သေ ႁႂ်ႈၶုၼ်ယီႈၶဝ်ႈယူႇဝႆႉၼႂ်းမၼ်း။ လိုၼ်းၼၼ်ႉ ပွႆႇမီၵႂၢႆးသႂ်ႇမၼ်းၸဝ်ႈ။ မီၵႂၢႆးၶုၼ်ပုင်ႈၶဝ်ႈၸူး ၶုၼ်ယီႈပတ်ႉသႂ်ႇသွင်သၢမ်လၢႆးၵူၺ်း မီၵႂၢႆးလူင်ၼၼ်ႉ လူမ်ႉဢုပ်ႇထူၵႂႃႇၵမ်းလဵဝ်။ သဵင်ႁုၼ်ႉၵူၼ်းၵေႃႈ ပၼ်းၼၼ်ႉဢူၼ်ၵႂႃႇသဵင်ႈ။ မီၵႂၢႆးတၢႆယဝ်ႉ ပွႆႇသိူဝ်ၶဝ်ႈၸူးထႅင်ႈ။ ႁႂ်ႈသိူဝ်ႁၢႆႉလႄႈ ပွႆႇဢိုပ်းဝႆႉ 4-5 ဝၼ်းမႃးယဝ်ႉ။ မိူဝ်ႈဢဝ်မႃးႁႃပၢင်ႇႁၢမ်းၵၼ်ၼၼ်ႉ သဵင်ၶၢင်းသဵင်ႁွင်ႉသိူဝ်ၼၼ်ႉ ၼၼ်ႉဢူၼ်ၵႂႃႇသဵင်ႈ။ ၽႂ်ၵေႃႈသွၼ်ဝႃႈ ၵမ်းၼႆႉယဝ်ႉ ၶုၼ်ယီႈတေထူပ်းၽေးႁၢႆႉလူင် ၼႆၵၼ်ယူႇ။ သိူဝ်ဢၼ်ပၼ်းၼၼ်ႉယူႇႁိုမ်ႈႁိုမ်ႈၼၼ်ႉ ပွႆႇၶဝ်ႈၶွၵ်ႈၸူးၶုၼ်ယီႈ။ မုင်ႈႁၼ်ၶုၼ်ယီႈယဝ်ႉၼႆၵေႃႈ တဵတ်ႇယဵၼ်ၵႂႃႇၵမ်းလဵဝ်။ ၶုပ်ႉၵၢၼ်းထူၶဝ်ႈၸူးၶုၼ်ယီႈသေ ဢဝ်ၼုၼ်ႇမၼ်းထူၼူမ်တိၼ်ၶုၼ်ယီႈယူႇယဝ်ႉ။ ၽႂ်ၵေႃႈဢၢမ်းလူင်ဢၢမ်းလၢင်သေ ငႃႈပၢၵ်ႇငႃႈၵၢင်း မုင်ႈတူၺ်း သဵင်ၵူၼ်းတင်းပၢင်ႇ ယဵၼ်သိတ်ႇသိတ်ႇယဝ်ႉ။ လိုၼ်းၼၼ်ႉ ၸင်ႇၽုၵ်ႇၸႂ်လႆႈသေ ဢွၼ်ၵၼ်ႁွင်ႉသႅၼ်ႇဝႃႈ ၼႆႉယဝ်ႉ ၶုၼ်မိူင်းမၢဝ်းလူင်ႁဝ်း၊ ၼႆႉယဝ်ႉ ၼႆႉယဝ်ႉ လုၵ်ႈၸၢႆးလူင်ၸဝ်ႈမႅဝ်ႉပုင်ႁဝ်း။ ၵမ်းၼႆႉတႄႉ ၽီဢမ်ႇလပ်ႉ ၵူၼ်းဢမ်ႇလႅၼ်လႆႈယဝ်ႉ ၼႆသေ ပၼ်းႁူၼ်ႈၵႂႃႇတင်းပၢင်။ ဢမ်ႇပဵၼ်မႃးၼင်ႇဢဵၼ်းဢၢၼ်းယဝ်ႉလႄႈ ၶုၼ်တၢႆၶိုၼ်ႈၵေႃႉၼိုင်ႈ လီဢၢႆၵေႃႈမီး ၸႂ်လမ်ၵေႃႈပႃးသေ ၸီႉသင်ႇႁႂ်ႈသိုၵ်းမၼ်း လွမ်ႉဝႅတ်ႉၶုၼ်ယီႈၵမ်းလဵဝ်ယဝ်ႉ။ မိူဝ်ႈၼၼ်ႉ ၶုၼ်သၢမ် ၵိုင်ႉၵၢင်ႉ ၽုတ်းဢွၵ်ႇၼႂ်းၽုင်ၵူၼ်းယဝ်ႉ ဝႅၼ်ပုင်ႈၵွတ်ႇႁိုတ်ႉတိုတ်ႉၼွင်ႇၶုၼ်တၢႆၶိုၼ်ႈယဝ်ႉ ဢဝ်လႅဝ်းငႃဝႆႉၵၢၼ်ႈၶေႃးမၼ်းၵမ်းလဵဝ်။ ၶုၼ်သၢမ်ၸႂ်ႉလႄႈ ၶုၼ်တၢႆၶိုၼ်ႈ ၸီႉသင်ႇလုၵ်ႈၼွင်ႉမၼ်း ထွႆဢွၵ်ႇပၢင်ႁၢမ်းၵၼ်ၼၼ်ႉၵမ်းလဵဝ်။ ဢွၵ်ႇယၢၼ်ၵႂႃႇယဝ်ႉၵေႃႈ ၶုၼ်သၢမ်တိုၵ်ႉဢဝ်လႅဝ်းငႃၵၢၼ်ႈၶေႃးၶုၼ်တၢႆၶိုၼ်ႈဝႆႉယူႇ။ ၼၢင်းဢွၼ်ႇဢွၵ်ႇမႃးၼႂ်းၵႄႈၵူၼ်းဢုမ်ႇဝႆႉယူႇၼၼ်ႉသေ ယွၼ်းႁႂ်ႈပွႆႇပၼ်လႄႈ ၶုၼ်သၢမ်ပွႆႇၶုၼ်တၢႆၶိုၼ်ႈယဝ်ႉ။ ၶုၼ်သၢမ်ပွႆႇၶုၼ်တၢႆၶိုၼ်ႈယဝ်ႉ လိုပ်ႈၶေႃမိူဝ်းၶိုၼ်းမိူင်းမိတ်ႈၵမ်းလဵဝ်။ တႄႇၼၼ်ႉမႃး ၶုၼ်တၢႆၶိုၼ်ႈ မီးလွင်ႈပႅင်းၸင်းဝႆႉၼိူဝ်ၶုၼ်ယီႈၶၢင်ၶမ်းၶႃပီႈၼွင်ႉယူႇယဝ်ႉ။ ၶိုၼ်ႈႁၢင်ႈႁေႃ။ ဝၢႆးသေၶုၼ်တၢႆၶိုၼ်ႈဢွၵ်ႇပၢင်ၵႂႃႇယဝ်ႉ ၶုၼ်သၢမ်လူင်ဢဝ်ၸုမိူင်းဢၢပ်ႈပၼ်ၶုၼ်ယီႈ သွင်ပီႈၼွင်ႉဢဝ်ၸုမိူင်းမိူဝ်းၸူးႁေႃမိူင်းမၢဝ်းၵမ်းလဵဝ်။ ၼႄၸုမိူင်းလႆႈသေမဝ်ႇၵႃး ပဵၼ်လုၵ်ႈၸၢႆးၸဝ်ႈၾႃႉလူင်တႄႉလႄႈ တၢဝ်ႉသိုင်ႇၽွင်းမိူင်းတင်းလၢႆ ယုၵ်ႉဝၢၼ်ႈယုၵ်ႉမိူင်းဢၢပ်ႈပၼ်သွင်ပီႈၼွင်ႉၼၼ်ႉယူႇယဝ်ႉ။ ပီ AD 1311 ၶုၼ်ယီႈၶၢင်ၶမ်းၶိုၼ်ႈပဵၼ်ၸဝ်ႈလူင်မိူင်းမၢဝ်းယဝ်ႉ။ သိုပ်ႇယူႇသဝ်းတီႈဝဵင်းၼၢင်းဢီ။ ပီ 1312 ၶၢႆႉႁၢင်ႈႁေႃၵႂႃႇပၵ်းၸႄႈႁႆး။ ပီ 1314 ပူၵ်းတင်ႈႁေႃမႂ်ႇတီႈၸႄႈလၢၼ်ႉယဝ်ႉ ၶိုၼ်ႈၸိုဝ်ႈပဵၼ်သိူဝ်ၶၢၼ်ႇၾႃႉ။ မႅၼ်ႈမိူဝ်ႈၸဝ်ႈဢႃႇယုလႆႈ 24 ၶူပ်ႇ ပိုင်ႈငမ်းပဵၼ်ၸဝ်ႈမွမ်ႇမၢဝ်းလူင် လႆႈၸၼ်ႉသိူဝ် ဢၼ်မီးဢႃႇၼႃႇဢုပ်ႉပိူင်ႇၽႅၼ်ၸတ်းၵၢၼ်မိူင်းၵၢၼ်သိုၵ်းၵူႈယိူင်ႈၼၼ်ႉယဝ်ႉ။ ၶုၼ်သၢမ်လူင်သမ်ႉ ၶိုၼ်ႈၸိုဝ်ႈသၢမ်လူင်ၾႃႉသေ ပဵၼ်ၽူႈၵွၼ်းၵၢၼ်ၵႅတ်ႇၶႄဝၢၼ်ႈမိူင်း လႆႈၸၼ်ႉႁုင်ႉလူင်မိူင်းမၢဝ်းယဝ်ႉ။ ဝၢႆးလိုၼ်းမႃး ၶုၼ်သၢမ်လူင်ၶိုၼ်ႈပဵၼ်ၸဝ်ႈၾႃႉမိူင်းၵွင်ထႅင်ႈယဝ်ႉ။ သိူဝ်ၶၢၼ်ႇၾႃႉလႄႈ ဝဵင်းၼၼ်ႉသႅၼ်ၸႄႈ။ 1314 သိူဝ်ၶၢၼ်ႇၾႃႉႁဵတ်းပွႆးၶိုၼ်ႈႁၢင်ႈႁေႃ မွၵ်ႇထိုင်ၸဝ်ႈၾႃႉဝဵင်းၼၼ်ႉ ၸဝ်ႈပၢၼ်းၼွႆႉလႄႈ ၸဝ်ႈၾႃႉသႅၼ်ၸႄႈတၢဝ်ႉၼွႆႉၶႄႇ။ ၸဝ်ႈၾႃႉသႅၼ်ၸႄႈတၢဝ်ႉၼွႆႉၶႄႇဝႃႈ ၼင်ႇႁိုဝ်သိုင်ႇၸိုင်ႈမိူင်းတႆး တေပဵၼ်ၵွၼ်ႈလဵဝ်ၵၼ်သေ မၼ်ႈၵိုမ်းၵႂႃႇၼႃႈလႄႈ ထုၵ်ႇလႆႈႁူမ်ႈၵၼ် ပၼ်ႇပွင်ႇမူၼ်ႉမႄးၼင်ႇႁိုဝ်ၼႆၼၼ်ႉ ႁႂ်ႈႁဝ်းပီႈၼွင်ႉလႆႈဢုပ်ႇၵၼ်လႄႈ ၶႅၼ်းတေႃႈယုၵ်ႉတူဝ်ယေႃးၶိင်း ၶိုၼ်ႈမႃးသေၵမ်းၶႃႈ ၼႆလႄႈ သွင်ၸဝ်ႈၼၼ်ႉတွပ်ႇဝႃႈ ယီႈၶၢင်ၶမ်းဢိူၺ်း၊ မႂ်းပဵၼ်ၼွင်ႉႁဝ်းၵူၺ်း၊ ႁဝ်းဢမ်ႇၸႂ်ႈၼွင်ႉမႂ်း။ မႂ်းႁႂ်ႈႁဝ်းၵႂႃႇၸူးမႂ်းၼႆ ႁဝ်းဢမ်ႇၵႂႃႇ။ မႂ်းဢိူဝ်ႈ ထုၵ်ႇမႃးၸူးႁဝ်း။ မႂ်းၶႂ်ႈမႃးၵေႃႈမႃး ဢမ်ႇၶႂ်ႈမႃးၵေႃႈ ယူႇႁင်းမႂ်းလႃႈ၊ ႁဝ်းတေယူႇႁင်းႁဝ်း ယႃႇမႃးယႃႉၵဝ်းသင် ၼႆယဝ်ႉ။ မွၵ်ႇပၢင်းထႅင်ႈသၢမ်ပွၵ်ႈၵေႃႈ ဢမ်ႇယွမ်းမႃးလႄႈ သိူဝ်ၶၢၼ်ႇၽႃႉ သေႃႇသိုၵ်းတိုၵ်းၵမ်းလဵဝ် လႆႈၶၢမ်ႇႁပ်ႉတိုၵ်းၶိုၼ်းလႄႈ သိုၵ်းၸႄႈလၢၼ်ႉ ဢမ်ႇၶၢမ်ႇလႆႈ ထွႆၶိုၼ်းထိုင် ဢုမ်ပၢင်ၸႄႈႁႆး။ ၶုၼ်သၢမ်လူင် ႁၢင်ႈသိုၵ်းၶိုၼ်ႈတိုၵ်း သိုၵ်းဝဵင်းၼၼ်ႉ သႅၼ်ၸႄႈသုမ်းၵၢၼ်ႉၵႂႃႇ။ တၢဝ်းၼွႆႉၶႄႇ ဢဝ်ၼွင်ႉယိင်းမၼ်း ၼၢင်းဢၢႆႇၶမ်းၽွင် ဢၢပ်ႈပၼ်သိူဝ်ၶၢၼ်ႇၽႃႉသေ ယွၼ်းႁဵတ်းမိူင်းလဵဝ်ၵၼ်လႄႈ သိုၵ်းယဝ်ႉတူဝ်ႈလီငၢမ်းၵႂႃႇယူႇယဝ်ႉ။ သိူဝ်ၶၢၼ်ႇၽႃႉလႄႈ မိူင်းမိတ်ႈ။ ၶုၼ်တၢႆၶိုၼ်ႈၵေႃႈ ဢမ်ႇပဵၼ်မႃးၼင်ႇဢၢင်ႈဢၢၼ်းၵူၺ်းမႃးၵႃႈ ပၢႆလႆႈၶၢမ်ႇၶုၼ်သၢမ်လူင် တီႉၺွပ်းဝႆႉၽၢႆႇၼႃႈၵူၼ်းတင်းမိူင်းလႄႈ မီးလွင်ႈပႅင်းၸင်းၼိူဝ်မိူင်းမၢဝ်းဝႆႉယဝ်ႉ။ 1314 သိူဝ်ၶၢၼ်ႇၽႃႉ ႁဵတ်းပွႆးၶိုၼ်ႈႁၢင်ႈႁေႃလႄႈ မွၵ်ႇပၢင်းၵေႃႈ ဢမ်ႇၶဝ်ႈႁူမ်ႈၸွမ်း။ 1315 ဝၢႆးသေတိုၵ်းသႅၼ်ၸႄႈဝဵင်းၼၼ်ႉယဝ်ႉ သိူဝ်ၶၢၼ်ႇၽႃႉ ပွႆႇၵူၼ်း 10 ၵေႃႉ ဢဝ်လိၵ်ႈ ႁႂ်ႈလႆႈၵုမ်ၵၼ်လွင်ႈဝၢၼ်ႈမိူင်းလႄႈ ၶိုၼ်ႈၸူးၸႄႈလၢၼ်ႉသေၵမ်းၼႆၼၼ်ႉ သူင်ႇထိုင်မိူင်းမိတ်ႈ။ ႁပ်ႉႁၼ်လိၵ်ႈယဝ်ႉ ၶုၼ်တၢႆၶိုၼ်ႈ တီႉၺွပ်းၵူၼ်း 10 ၵေႃႉၼၼ်ႉသေ တႅပ်းတၢႆပႅတ်ႈၸဵတ်းၵေႃႉယဝ်ႉ ပွႆႇၶိုၼ်းသၢမ်ၵေႃႉ ဢဝ်လိၵ်ႈဢၼ်ဝႃႈ ၼင်ႇမႂ်းယီႈၶၢင်ၶမ်းလုၵ်ႈမေးၼွႆႉ ဢၼ်မေႃလဵၼ်ႈၸူႉၵႅမ်ၽူဝ် ဢမ်ႇႁူႉဝႃႈ ဢူႈမႂ်းပဵၼ်ၽႂ်တႄႉတႄႉၼၼ်ႉ လႄႇႁႃႁိမ်ယႃႉၸူၼ်ၵဝ်းမိူင်းပိူၼ်ႈသေ ၶႂ်ႈမႃးႁဵတ်းၸဝ်ႈပိူင်တင်းလၢႆယူႇၼႆႉ ၵဝ်ဢမ်ႇၽွမ်ႉ ၼႆၼၼ်ႉ သူင်ႇထိုင်သိူဝ်ၶၢၼ်ႇၽႃႉယဝ်ႉ။ ၵူၼ်းသၢမ်ၵေႃႉ ဢဝ်လိၵ်ႈမိူဝ်း ယင်းပႆႇတၼ်းထိုင်ၸႄႈလၢၼ်ႉ ၶုၼ်တၢႆၶိုၼ်ႈ ဢွၼ်ႁူဝ်ၶုၼ်တၢႆၵႆႇ ၶုၼ်တၢႆတဝ်ႇ ၶုၼ်တၢႆတိင်ႇ ၶုၼ်သၢမ် ၶိုၼ်ႈတိုၵ်းမိူင်းမၢဝ်းတွၼ်ႈတႂ်ႈၵမ်းလဵဝ်။ ဝၢၼ်ႈႁူၺ်ႈ ဝၢၼ်ႈမွၼ်း မေႃႇသီႉ ၼမ်ႉႁီး ၼွင်ၸွၼ်ႈ ပဵၼ်ၽိုၼ်းပဵၼ်ၾႆး လူႉလႅဝ်ၵႂႃႇတင်းမူတ်းယဝ်ႉ။ သိူဝ်ၶၢၼ်ႇၽႃႉ ၶီႇသိုၵ်းငႃးၼိုင်ႈ သၢမ်လူင်ၽႃႉ ၵွၼ်းသိုၵ်းမိူင်းၶႂၢၼ်လႄႈ ၸႄႈၾၢင် မိူင်းဝၼ်း လူင်းတိုၵ်းၶိုၼ်း။ ၶုၼ်တၢႆၶိုၼ်ႈ ဢမ်ႇၶၢမ်ႈလႆႈ ၵၢၼ်ႉပၢႆႈထိုင်မိူင်းမိတ်ႈ။ သိုၵ်းမိူင်းမၢဝ်း လူၺ်းၸွမ်းထႅင်ႈ သိုၵ်းမိူင်းမိတ်ႈ ႁပ်ႉတိုၵ်းလႄႈ ၵဵင်းလၢဝ် ဝဵင်းဝူဝ်း ပဵၼ်ၽိုၼ်းပဵၼ်ၾႆးၵႂႃႇသဵင်ႈယဝ်ႉ။ ၶုၼ်တၢႆၶိုၼ်ႈ ပၢႆႈထိုင်မိူင်းမိတ်ႈ ၵူၼ်းမိူင်းလူႉယႂ်ႇသုမ်းၼမ်ၼႅၼ်ႈလႄႈ ၽွင်းမိူင်းဢွၼ်ၵၼ်တၢင်ႇဝႃႈ ၵူၼ်းမိူင်းလူႉယႂ်ႇသုမ်းလူင်ၼႅၼ်ႈယဝ်ႉၶႃႈ။ ထုၵ်ႇဝၢင်းၵေႃႈဝၢင်းသေ တေလီယူႇၶႃႈဢေႃႈ ၼႆလႄႈ သူၶႂ်ႈၼွမ်းၵေႃႈၼွမ်းႁင်းသူ ၵဝ်တႄႉဢမ်ႇၼွမ်း ၼႆသေ ႁႅၼ်းဢဝ်တပ်ႉၸၢင်ႉ 1000 ဢွၵ်ႇတိုၵ်းတပ်ႉၸၢင်ႉမိူင်းမၢဝ်း ဢၼ်မီး 800 ၵူၺ်းၼၼ်ႉယူႇယဝ်ႉ။ တပ်ႉၸၢင်ႉမိူင်းမိတ်ႈ သုမ်းၵၢၼ်ႉသေ လႆႈပၢႆႈၶဝ်ႈထိူၼ်ႇၵႂႃႇ ၵေႃႉႁူးၵေႃႉတၢင်း။ သိုၵ်းမိူင်းမၢဝ်း တီႉၺွပ်းလႆႈၶုၼ်တၢႆၶိုၼ်ႈသေ ဢၢပ်ႈပၼ်သိူဝ်ၶၢၼ်ႇၽႃႉ။ ၽွင်းမိူင်း မိူင်းမိတ်ႈ ဢွၼ်ၵၼ်ႁႅၼ်းဢဝ်ၶူဝ်းၶွင်ၽၢၵ်ႇတွၼ်ႈ ၶဝ်ႈၵူမ်ႈဝၢင်းၸူးလႄႈ သိူဝ်ၶၢၼ်ႇၽႃႉ ဢဝ်ၶုၼ်တၢႆၶိုၼ်ႈ ဢၢပ်ႈပၼ်ၶိုၼ်းသေ လၢတ်ႈဝႃႈ ၸဝ်ႈၸွမ်သူၼႆႉ ၵူၼ်းမိူင်းလူႉသုမ်းယွၼ်ႉမၼ်း ၼမ်ၼႅၼ်ႈယဝ်ႉ။ ၶႂ်ႈဢဝ်ႁဵတ်းသင်ၵေႃႈ ဢဝ်သူဝႃႈလႃႈ ၼႆသေ ၽွင်းမိူင်းၵေႃႈ တႅပ်းပႅတ်ႈၶုၼ်တၢႆၶိုၼ်ႈ တီႈသုၼ်ႇၵူဝ်းယူႇယဝ်ႉ။ လိုၼ်းၼၼ်ႉ သိူဝ်ၶၢၼ်ႇၽႃႉ ယုၵ်ႉၼွင်ႉၶုၼ်တၢႆၶိုၼ်ႈ ၶုၼ်တၢႆၵႆႇ ၶိုၼ်ႈပုတ်ႈႁၢင်ႈႁေႃမိူင်းမိတ်ႈယူႇယဝ်ႉ။ ၼၢင်းၽႃႉၶုၼ်တၢႆၶိုၼ်ႈ ၼၢင်းဢၢမ်ႇၶွင်ႇ ဢဝ်ၼွင်ႉယိင်းမၼ်း ၼၢင်းၵၢၼ်ႉၶမ်းသႂ် သၢၵ်ႈထိုင်သိူဝ်ၶၢၼ်ႇၽႃႉသေ ယွၼ်းပိုင်ႈႁူမ်ႈၽူၺ်း ႁႂ်ႈတူၺ်းထိုင်ၶဝ်မႄႈလုၵ်ႈၼႆယဝ်ႉ။ ၶုၼ်တၢႆၶိုၼ်ႈလႄႈ ၼၢင်းဢၢမ်ႇၶွင်ႇ ႁူမ်ႈၵၼ်မီးဝႆႉလုၵ်ႈ ၼၢင်းယေႈၶိုၼ်ႈလႄႈ ၶုၼ်ဢၢႆႈပူးၶမ်း ၼႆသွင်ၵေႃႉ။ သိူဝ်ၶၢၼ်ႇၽႃႉ ႁွင်ႉၶဝ်မႄႈလုၵ်ႈ မိူဝ်းယူႇၸွမ်းမိူင်းမၢဝ်းယဝ်ႉ။ ၽွင်းမိူဝ်ႈတိုၵ်ႉမိူင်းမိတ်ႈယူႇၼၼ်ႉ မေးၼၢင်းတၢဝ်ႉလူင်မိူင်းမၢဝ်း တၢဝ်ႉၶၢင်မိူင်း လူႉႁၢႆတၢႆၵႂႃႇ တင်းၼွင်ႈတင်းၼင်ပႅတ်ႈလႄႈ ဢမ်ႇမီးၽႂ်လုမ်းလႃး။ ၼၢင်းဢၢမ်ႇၶွင်ႇၶဝ်မႄႈလုၵ်ႈၵေႃႈ ဢမ်ႇမီးတီႈပိုင်ႈၼႆသေ ၸဝ်ႈသိူဝ်ၶၢၼ်ႇၽႃႉ ႁႂ်ႈတၢဝ်ႉၶၢင်မိူင်းလႄႈ ၼၢင်းဢၢမ်ႇၶွင်ႇၶဝ် သွၼ်ႉမိင်ႈၵူပ်ႉၵူႈၵၼ်ၵႂႃႇယူႇယဝ်ႉ။ မႄႈဝၢၼ်ႈမႄႈမိူင်း။ ၼိုင်ႈ ၼႃႈဝၼ်းၸၢၼ်းလႄႈ ၼႃႈဝၼ်းဢွၵ်ႇ။ 1316 သိူဝ်ၶၢၼ်ႇၽႃႉ ၶီႇသိုၵ်းမႄႈဝၢၼ်ႈမိူင်း ထိုင်မိူင်းမိတ်ႈ ယွင်ႁူၺ်ႈ မိူင်းပၢႆး မိူင်းၼၢႆး ၵဵင်းမႂ်ႇ ၵဵင်းတုင် ၵဵင်းႁုင်ႉ ၵိုင်မႃႉ မိူင်းတိင် မိူင်းၵႃႉသေ ၽႅဝ်ၶိုၼ်းၸႄႈလၢၼ်ႉ။ မိူဝ်ႈထိုင်မိူင်းၶျၢႆးသီႇရိၼၼ်ႉ တိုၵ်းၵၼ်ႁိုင် 7 လိူၼ် လွမ်ႉဝႅတ်ႉမိူင်းဝႆႉသေ ဢမ်ႇသိမ်းမိူင်းလႆႈ။ ၵမ်းလိုၼ်းသုတ်း ၶုၼ်မိူင်းၶျၢႆးသီႇရိ ၽဝ်ဝၢၼ်ႈမိူင်းသေ ဢွၵ်ႇပၢႆႈၵႂႃႇလႄႈ သိူဝ်ၶၢၼ်ႇၽႃႉ ၸင်ႇသိမ်းလႆႈဝၢၼ်ႈမိူင်းၼၼ်ႉၼႆယဝ်ႉ။ မိူင်းၼိူဝ် ၼႃႈဝၼ်းႁွင်ႇ။ 1317 ၸဝ်ႈသိူဝ်ၶၢၼ်ႇၽႃႉ ဢွၼ်ႁူဝ် သၢမ်လူင်ၽႃႉ တၢဝ်ႉၶၢင်မူၼ်း တၢဝ်ႉၽႃႉလေႃႇ တၢဝ်ႉႁၢၼ်ၵႆႇ တၢဝ်ႉသိူဝ်ယဵၼ်း ၶီႇသိုၵ်းၶိုၼ်ႈ ၸိူဝ်းယၢမ်ႈပဵၼ်ၼင်လိၼ်ဝၢၼ်ႈမိူင်းတႆးမႃး မိူင်းသႅၼ်ယူႇၼၢၼ်ႇၼၼ်ႉလႄႈ ၶိုၼ်ႈထိုင်ၶျႅင်ႇတူႇ လႆႈၶၢမ်ႇႁပ်ႉတိုၵ်းၶိုၼ်းလႄႈ ၶဵင်ႈသိုၵ်းတေႃႇၵၼ်ဝႆႉယဝ်ႉ။ ၽွင်းၼင်ႇၼၼ် ၸဝ်ႈၽႃႉၵိုင်ႇမႃႉ သေႃႇသိုၵ်းတိုၵ်း တင်းၼွင်ႈတင်းလင်လႄႈ မၢင်းၵႃႉ မၢင်းၵူဝ်း တီႉမႃႉ ၼႃးလူင် ၶူဝ်ၶႄႇ မေႃႇတွင်း ပဵၼ်ၽိုၼ်းပဵၼ်ၾႆးတင်းမူတ်း။ သၢမ်လူင်ၽႃႉ ၶီႇသိုၵ်းလူင်းႁပ်ႉတိုၵ်း တီႈတီႉမႃႉလႄႈ သိုၵ်းၽၢႆႇၵိုင်ႇမႃႉ ဢမ်ႇၶၢမ်ႇလႆႈၵၢၼ်ႉပၢႆႈ။ တီႉလႆႈၸဝ်ႈၾႃႉၵိုင်ႇမႃႉသေ တႅပ်းပႅတ်ႈတီႈၼႃးလူင်ယူႇယဝ်ႉ။ ဝၢႆးၼၼ်ႉယဝ်ႉ သၢမ်လူင်ၾႃႉၵွၼ်းသိုၵ်း ၶိုၼ်ႈမိူဝ်းၸူးသိူဝ်ၶၢၼ်ႇၾႃႉၶိုၼ်းသေ ႁူမ်ႈၵၼ်ယိုဝ်းသိုၵ်းၸူးၶႅင်ႇတူႇထႅင်ႈ။ မိူဝ်ႈၼၼ်ႉ မႅၼ်ႈမိူဝ်ႈႁေႃၶမ်းၶိူဝ်းမုၼ်ၵူဝ်း သၢႆသိုပ်ႇယွၼ်း ၽွင်းငမ်းမိူင်းၶႄႇဝႆႉ လႆႈၶၢဝ်ႇသိုၵ်းမိူင်းမၢဝ်း ပဵၼ်မုၵ်ႉပဵၼ်ၽုင် ၶိုၼ်ႈယိုဝ်းသိုၵ်းယူႇၼႆလႄႈ ပွႆႇၵူၼ်းလူင်းထၢမ်ဝႃႈ ၶီႇသိုၵ်းၶိုၼ်ႈမႃးၼႆႉ ၵၢင်ၸႂ်မီးၼင်ႇႁိုဝ်ၼႆလႄႈ သိူဝ်ၶၢၼ်ႇၾႃႉတွပ်ႇဝႃႈ ၶႂ်ႈလႆႈၶိုၼ်းၼမ်ႉလိၼ်ႁိၼ်ၽႃ ၸူဝ်ႈပၢၼ်ပူႇမွၼ်ႇတႆးႁဝ်း ဢၼ်သူဢဝ်ဝႆႉၼၼ်ႉလႄႈ ၸင်ႇမႃးယဝ်ႉ။ သင်ပၼ်ၶိုၼ်း တေလီၵၼ်ယူႇ၊ သင်ဢမ်ႇပၼ်ၶိုၼ်း တေပဵၼ်သိုၵ်းတေႃႇၵၼ်ၵေႃႈလႆႈ ၼႆယဝ်ႉ။ ႁေႃၶမ်းယွၼ်ႇပွႆႇၽွင်းၶဵဝ် ဢဝ်လိၵ်ႈဢၼ်တႅမ်ႈဝႃႈ ယႃႇႁႂ်ႈလႆႈပဵၼ်သိုၵ်းတေႃႇၵၼ်၊ မိူင်းသႄႇ ယူင်းသၢင်ႈ မူႇဢၢၼ်ႇ ၽူးၶႂၢင်ႉလူင် တေပၼ်ႁႂ်ႈပဵၼ်ၼမ်ႉလိၼ်ႁိၼ်ၽႃသူ ဢမ်ႇထုၵ်ႇတိုၵ်းၵၼ်ယဝ်ႉ။ ဝၢင်းႁွၵ်ႇဝၢင်းလၢပ်ႇသေ တိူဝ်းလီၵၼ်ၵႂႃႇၵေႃႈၼၼ်ႉ တေလီသေပိူၼ်ႈယဝ်ႉ ၼႆသေ သူင်ႇထိုင်သိူဝ်ၶၢၼ်ႇၾႃႉ။ သိူဝ်ၶၢၼ်ႇၾႃႉ ၵုမ်ၼွင်ႉလႄႈ တၢဝ်ႉသိုင်ႇမၼ်းဝႃႈ ဢမ်ႇလႆႈတိုၵ်းၵၼ်သေ ႁဝ်းလႆႈၶိုၼ်းၼင်လိၼ်မိူင်းတႆးႁဝ်းၵမ်ႈၽွင်ႈယဝ်ႉ။ တၢင်းၼွင်ႈတၢင်းလင်ၵေႃႈ ဢမ်ႇၵတ်းယဵၼ် ႁဝ်းတေတိုၵ်းထႅင်ႈႁိုဝ် ၸူးယဝ်ႉၼႄႇ ၼႆလႄႈ ၽႂ်ၵေႃႈမႆႈၸႂ်ယွၼ်ႉတၢင်းၼွင်ႈတၢင်းလင်သေ ဢမ်ႇၶႂ်ႈသိုပ်ႇတိုၵ်းယဝ်ႉသေ ဢွၼ်ၵၼ်ၽွမ်ႉၸွမ်းၼင်ႇၶုၼ်ၶႄႇပၼ်ၼၼ်ႉယဝ်ႉ မိူဝ်းၶိုၼ်းလႄႈ 1318 ၶိုၼ်းထိုင်ၸႄႈလၢၼ်ႉယူႇယဝ်ႉ။ သၢမ် ဝေႇသႃႇလီႇ။ 1319ၼၼ်ႉ သၢမ်လူင်ၾႃႉၵွၼ်းသိုၵ်း ၶိုၼ်ႈၵဵင်းတုင် ၵဵင်းႁုင်ႉ ၵဵင်းမႆႇ မိူင်းလူင် ၽႃသိူဝ်တွင်းယဝ်ႉ ထိုင်မိူင်းမၢဝ်းၶိုၼ်း။ မိူဝ်ႈၼၼ်ႉ တၢဝ်ႉၾႃႉလေႃႇလႄႈ တၢဝ်ႉသိူဝ်ယဵၼ်း ႁဵတ်းၵၢၼ်ဢမ်ႇတဵမ်ထူၼ်ႈ သၢမ်လူင်ၾႃႉတူင်ႉတၵ်ႉသွင်ၵေႃႉၼၼ်ႉ။ တၢဝ်ႉသွင်ၵေႃႉၼၼ်ႉၵေႃႈ ဢမ်ႇပေႃးၸႂ်သေ မိူဝ်ႈထိုင်ၶိုၼ်းမိူင်းမၢဝ်းၼၼ်ႉ မိူဝ်းသေႃႇသူၼ်းဝႃႈ ၸဝ်ႈသၢမ်လူင်ၾႃႉ လၵ်ႉၵူတ်ႉၼၢင်းၵၢၼ်ႈၶမ်းသႂ်ၼႆလႄႈ သိူဝ်ၶၢၼ်ႇၾႃႉ ပႅင်းၵဵပ်းၼႂ်းၸႂ်ဝႆႉယူႇ။ 1320 တေမႄႇၶႂၢၵ်ႈထိုင်မိူင်းဝေႇသႃႇလီႇၼႆလႄႈ သိူဝ်ၶၢၼ်ႇၾႃႉ ႁႂ်ႈသၢမ်လူင်ၾႃႉ ဢွၼ်ဢဝ် တၢဝ်ႉၾႃႉလေႃႇ တၢဝ်ႉသိူဝ်ယဵၼ်း တၢဝ်ႉႁၢၼ်ၵႆႇ ၵွၼ်းသိုၵ်းၶိုၼ်ႈၵႂႃႇလႄႈ မိူဝ်းထိုင်ဢႁူမ်ႇၼၼ်ႉ သၢမ်လူင်ၾႃႉ ဢဝ်လၢႆးလီသူၼ်းတုမ်လႄႈ ဢမ်ႇလႆႈပဵၼ်သိုၵ်းဢႁူမ်ႇ ၽွမ်ႉႁၢႆးၸူးမိူင်းမၢဝ်းယူႇယဝ်ႉ။ ဢွၼ်ၵၼ်သိုပ်ႇၶၢဝ်းတၢင်းလူင်းၸူးဝေႇသႃႇလီႇ။ ထိုင်ၵႂႃႇသၢပ်ႇမိူင်းဝေႇသႃႇလီႇၼၼ်ႉ လႆႈႁၼ်လုၵ်ႈဢွၼ်ႇလဵင်ႉဝူဝ်းၵႂၢႆး ၼမ်ပေႃးတၢၼ်ႇၽုင်မဝ်။ သၢမ်လူင်ၾႃႉဝူၼ်ႉဝႃႈ လုၵ်ႈဢွၼ်ႇၶဝ်ၼႆႉၵူၺ်း ၼမ်တၢၼ်ႇၼႆႉ ၵူၼ်းမိူင်းၶဝ်သမ်ႉ ၶႅၼ်းတေၼမ်တၢၼ်ႇႁိုဝ်ဢမ်ႇႁူႉ။ သင်ၸိူဝ်ႉပဵၼ်သိုၵ်းတိုၵ်းၵၼ် တေဢမ်ႇပႄႉလႆႈငၢႆႈငၢႆႈ၊ ၵူၼ်းမိူင်းၵေႃႈ တေလူႉယႂ်ႇသုမ်းၼမ်၊ တင်းသွင်ၽၢႆႇၵေႃႈ တေဢမ်ႇၸၢင်ႈမီးၽွၼ်းလီလႆႈ ၼႆသေ သၢမ်လူင်ၾႃႉ ဢဝ်လၢႆးသူၼ်းတုမ်ႁူၺ်းလႄႈ ဢမ်ႇလႆႈတိုၵ်းၵၼ်။ ဝေႇသႃႇလီႇၵေႃႈ တူၵ်းလူင်းၼွမ်းၸူး မိူင်းမၢဝ်း 1 ပီ ငိုၼ်း 100 ၸွႆႉ ၶမ်း 100 ၸွႆႉလႄႈ ၽိုၼ်ၽႄၵူႈယိူင်ႈထႅင်ႈတင်းၼမ်။ ၼင်ႇႁိုဝ်ပေႃးတေလႆႈႁူပ်ႉထူပ်းႁူႉလွင်ႈႁၼ်တၢင်းလီၵၼ်ၼႆလႄႈ ပီဢွၼ်တၢင်းသုတ်းၼၼ်ႉ ၶႂ်ႈႁႂ်ႈမိူဝ်းႁူပ်ႉသိူဝ်ၶၢၼ်ႇၾႃႉၼႆသေ ၽွင်းၶဵဝ်မိူင်းဝေႇသႃႇလီႇ ႁႅၼ်းဢဝ်ၶူဝ်းၶွင်ငိုၼ်းၶမ်း မိူဝ်းၸွမ်းသၢမ်လူင်ၾႃႉယူႇယဝ်ႉ။ တၢင်းၼွင်ႈတၢင်းလင်ၵေႃႈ ဝၢႆးသေၸဝ်ႈသၢမ်လူင်ၾႃႉ ဢွၵ်ႇတၢင်းၵႂႃႇယဝ်ႉ ယုမ်ႇဝႆႉၵႂၢမ်းၶၢႆမၢပ်ႇတၢဝ်ႉသွင်ၵေႃႉၼၼ်ႉသေ သိူဝ်ၶၢၼ်ႇၾႃႉ လမ်းလူၺ်းပႅတ်ႈၼၢင်းၵၢၼ်ႈၶမ်းသႂ်။ မိူဝ်ႈၼၼ်ႉ မၼ်းၼၢင်းၸပ်းသၼ်ႇထေႇဝႆႉသေတႃႉ ဢမ်ႇလိူဝ်လႆႈၵႂၢမ်းသင်ႇၶုၼ်လႄႈ ၸူဝ်းဢွၼ်ဢဝ်ၵူၼ်းၸွမ်းသွင်ၵေႃႉ လူင်းႁၢင်ႈႁေႃမိူဝ်းတဵတ်ႇဝႆႉယူႇၼႂ်းမိူင်းသႅၼ်ၼၼ်ႉယဝ်ႉ။ သိမ်ၼႂ်းၵႄႈၵၢင်ပီႈၼွင်ႉ။ မိူဝ်ႈသၢမ်လူင်ၾႃႉၶဝ် လုၵ်ႉမိူင်းဝေႇသႃႇလီႇမႃးၶိုၼ်းလႄႈ ၵိုတ်းလိုဝ်ႈယူႇတီႈၼိုင်ႈ တၢဝ်ႉၾႃႉလေႃႇလႄႈ တၢဝ်ႉသိူဝ်ယဵၼ်း ၵိၼ်ၶဝ်ႈၵိၼ်လဝ်ႈၵုမ်ၵၼ် သဵင်ယႂ်ႇသဵင်လူင်ဝႃႈ ဢလူဝ်းဢိူၺ်း ၵူၼ်းမိူင်းဝေႇသႃႇလီႇၼႆႉ ၸႂ်ဢွၼ်ႇဢႄၶီႈယၢၼ်တႄႉတႄႉ။ တူၺ်းလူး လုၵ်ႈဢွၼ်ႇလဵင်ႉဝူဝ်းၵႂၢႆးၶဝ် ၼမ်ပေႃးတၢၼ်ႇၽုင်မဝ်ႇ ၼမ်လိူဝ်သိုၵ်းႁဝ်းၵွၼ်ႇဢိူဝ်ႈ။ ၵူၼ်းမိူင်းၵူၼ်းသိုၵ်းၶဝ် တေၼမ်တၢၼ်ႇႁိုဝ် ယင်းဢမ်ႇႁတ်းတိုၵ်းႁဝ်းလႄႈဝႃႈ ယူႇလၢႆလၢႆသေ ၵူမ်ႈၵွမ်းငွမ်းၸူးငၢႆႈငၢႆႈၼင်ႇၼႆ ဢမ်ႇမီးဢၵႄးသင် လီဢၢႆတင်ႈၶဝ်ၼႅၼ်ႇမႃး ၼႆလႄႈ သၢမ်လူင်ၾႃႉ ငိၼ်းမႅၼ်ႈသေ ႁွင်ႉသွင်ၸဝ်ႈၼၼ်ႉမႃးလၢတ်ႈဝႃႈ ၾႃႉလူင်ၸွမ်သိုၵ်းၶဝ်ဢိူၺ်း၊ ႁဝ်းႁဵတ်းႁူဝ်ႁဵတ်းၵွၼ်းပိူၼ်ႈသေ လၢတ်ႈၵႂၢမ်းတႅမ်ႇယေႃႈမဝ်ၽၢင်း ၼင်ႇၸဝ်ႈၶဝ်လၢတ်ႈယူႇၼႆႉ မၼ်းဢမ်ႇထုၵ်ႇ။ ၶဝ်ၸဝ်ႈၸိူဝ်းမႃးၸွမ်းႁဝ်းၼႆႉ ပဵၼ်ၽူႈယႂ်ႇၵူၼ်းလူင်လၢႆလၢႆဢိူဝ်ႈ။ ၶဝ်လႆႈငိၼ်းၵႂႃႇၵေႃႈ ဢမ်ႇသၢင်ႇတေႃႇ၊ ၸဝ်ႈၶဝ်ယႃႇလၢတ်ႈထႅင်ႈသေၵမ်း ၼႆယဝ်ႉ။ တၢဝ်ႉသွင်ၵေႃႉ ဢၼ်တိုၼ်းၸင်းသၢမ်လူင်ၾႃႉဝႆႉယူႇၼၼ်ႉ ၵူဝ်သိူဝ်ၶၢၼ်ႇၾႃႉႁူႉလွင်ႈၶႃၼႆႉသေ ထူပ်းတၢမ်ႇလႄႈ ႁႃတၢင်းၽိတ်းသႂ်ႇသၢမ်လူင်ၾႃႉထႅင်ႈ။ ႁဵတ်းလိၵ်ႈဝႃႈ ယၢမ်းလဵဝ်ႁဝ်းၶႃႈပႄႉဝေႇသႃႇလီႇယဝ်ႉလႄႈ ၶဝ်ၵေႃႈၵူမ်ႈၵွမ်းၼွမ်းၸူးယဝ်ႉ။ ၵူၺ်းၵႃႈ ၼွင်ႉၸဝ်ႈၼႆႉ ဢမ်ႇပွင်ႇသိုဝ်ႈတေႃႇၸဝ်ႈ၊ မီးၽႅၼ်ႁူမ်ႈႁေႃၶမ်းဝေႇသႃႇလီႇသေ တေၽိုၼ်ႉၸဝ်ႈႁဝ်းၶႃႈဢေႃႈ။ ၶဝ်လၵ်ႉမီးဝႆႉၶေႃႈတူၵ်းလူင်းၵၼ်လႄႈ မိူင်းဝေႇသႃႇလီႇ ၸင်ႇပွႆႇၽွင်းၶဵဝ် တေမိူဝ်းၵူမ်ႈၵွမ်းၼွမ်းၸူးၸဝ်ႈႁဝ်းၼၼ်ႉၶႃႈယဝ်ႉ။ မိူဝ်ႈလဵဝ် ၶဝ်မႃးၸွမ်းႁဝ်းၶႃႈသေ မီးဝႆႉယူႇတီႈမိူင်းၵွင်ၶႃႈ။ မိူဝ်ႈထိုင်မိူင်းမၢဝ်းၼၼ်ႉ တေႁူမ်ႈၵၼ်ႁဵတ်းၵူတ်ႉတေႃႇၸဝ်ႈယဝ်ႉ။ သၢမ်လူင်ၾႃႉ တေၶိုၼ်ႈၼင်ႈႁၢင်ႈႁေႃၼႆၶႃႈဢေႃႈ။ ႁဝ်းၶႃႈၼႆႉ လႆႈပဵၼ်ၶႃႈၵိၼ်ၶႃႈထၢမ်း ၶႃႈသိတ်ႉၸႃႇၸဝ်ႈႁဝ်းမႃးၼႄႇ။ မီးတၢင်းၼၵ်းၸႂ်ယႂ်ႇလူင်သေ ၸင်ႇလႆႈတႅမ်ႈလိၵ်ႈပွင်ႇထိုင်ၸဝ်ႈႁဝ်း ၶၼ်ၶၼ်ဝႆးဝႆးမႃးၶႃႈယဝ်ႉ ၼႆသေ လၵ်ႉပွႆႇၵူၼ်းႁိပ်ႈၼႅတ်ႈ မိူဝ်းသူင်ႇၸူးထိုင်သိူဝ်ၶၢၼ်ႇၾႃႉဝႆးဝႆးယူႇယဝ်ႉ။ မိူဝ်ႈလႆႈႁပ်ႉလိၵ်ႈယဝ်ႉ ၽိတ်းၸႂ်ၼိူဝ်ၶုၼ်သၢမ်လူင်ၼႅၼ်ႈလႄႈ သိူဝ်ၶၢၼ်ႇၾႃႉ ႁႂ်ႈႁဵတ်းၶဝ်ႈမုၼ်းၶဝ်ႈပွင်း တၢင်းၵိၼ်သႂ်ႇငူၼ်ႉသႂ်ႇသၢၼ်ယဝ်ႉ ၶၢၼ်းၵူၼ်းသေ သင်ႇၵႂၢမ်းၵႂႃႇဝႃႈ ၵူၼ်းၸၢႆးဢၼ်ဝႃႈၼႆႉ ႁတ်းႁဵတ်းၵေႃႈႁတ်းၶၢမ်ႇယဝ်ႉ၊ ၸဝ်ႈၵဝ်ႇႁဵတ်းသင်ၵေႃႈ ၸဝ်ႈၵဝ်ႇတေႁူႉတူဝ်ယူႇ။ ပေႃးလႆႈႁပ်ႉတၢင်းၵိၼ်ၼႆႉယဝ်ႉ ၵိၼ်ၵမ်းလဵဝ်၊ သင်ဢမ်ႇၵိၼ် တႃႇတေလီၵၼ်တိုၼ်းတေဢမ်ႇမီးလႆႈ ၼႆသေ သူင်ႇထိုင်သၢမ်လူင်ၾႃႉၵမ်းလဵဝ်။ ၶေႃႈတႅပ်းတတ်းသၢမ်လူင်ၾႃႉ။ မိူဝ်ႈလႆႈႁပ်ႉၶဝ်ႈမုၼ်းလႄႈ လႆႈငိၼ်းၵႂၢမ်းသင်ႇယဝ်ႉၼၼ်ႉ သၢမ်လူင်ၾႃႉႁူႉဝႃႈ သိူဝ်ၶၢၼ်ႇၾႃႉယုမ်ႇၵႂၢမ်းတၢဝ်ႉသွင်ၵေႃႉၼၼ်ႉယဝ်ႉၼႆသေ ဝူၼ်ႉဝႃႈ ပီႈၾႃႉၵဝ်ၼႆႉ ႁၼ်ၽိတ်းၵဝ်ယဝ်ႉလႄႈ တႃႇဝႃႈႁႃးပီႈၼွင်ႉတေပဵၼ်လွင်ႈလီတေႃႇၵၼ်ၼၼ်ႉ လႅပ်ႈတေဢမ်ႇပဵၼ်လႆႈယဝ်ႉ။ သင်ဝႃႈႁႃးပီႈၼွင်ႉလႆႈတႅၵ်ႇယၢႆႈၵၼ် လုၵ်ႈၼွင်ႉတပႄး ၶႃႈဝၢၼ်ႈၵူၼ်းမိူင်း တေၸၢင်ႈတႅၵ်ႇယၢႆႈၸွမ်းႁႃးပီႈၼွင်ႉ။ သင်ပဵၼ်ၼၼ်မႃး ဝၢၼ်ႈမိူင်းဢၼ်ႁႃးပီႈၼွင်ႉ ဢၢၼ်းႁႂ်ႈယႂ်ႇၵႂၢင်ႈသိူဝ်းသႃႇလႄႈ ႁူမ်ႈၵၼ်ၶတ်းၸႂ်ၵေႃႇသၢင်ႈမႃးၼၼ်ႉ တေၸၢင်ႈလူႉသုမ်းပႅတ်ႈလၢႆလၢႆၵူၺ်း။ ၵဝ်သိုပ်ႇမီးယူႇၵေႃႈ ဢမ်ႇပဵၼ်ၽွၼ်းလီသင်ယဝ်ႉၼႆလႄႈ ႁွင်ႉၽွင်းၶဵဝ်မိူင်းဝေႇသႃႇလီႇသေ မႃးလၢတ်ႈဝႃႈ တႃႇႁဝ်းတေဢွၼ်ၵၼ်သိုပ်ႇၶၢဝ်းတၢင်းမိူဝ်းမိူင်းမၢဝ်းၼၼ်ႉ ငဝ်းလၢႆးပႆႇပၼ်လႄႈ ႁဝ်းပႆႇပဵၼ်မိူဝ်းၸွမ်းၵၼ်ယဝ်ႉ။ ၶူဝ်းၶွင်ၽၼ်ႇတႃႇသူၸဝ်ႈၼၼ်ႉ ဝႆႉတီႈမိူင်းၵွင်ၼႆႉသေ မိူဝ်းၶိုၼ်းလႃႈ။ ၵဝ်ၶႃႈတေသိုပ်ႇသူင်ႇပၼ်ၵူၺ်းၼႆသေ ၽွင်းၶဵဝ်ဝေႇသႃႇလီႇမိူဝ်းၶိုၼ်း။ လိုၼ်းၼၼ်ႉ ႁွင်ႉတၢဝ်ႉလူင်တင်းလၢႆသေ မႃးလၢတ်ႈဝႃႈ တၢဝ်ႉၶဝ်တင်းလၢႆဢိူၺ်း၊ ၼင်ႇၵႃႈၼႃႈၵၢၼ်ဢၼ်ႁဝ်းဢွၼ်ၵၼ်မႃးၼၼ်ႉ တဵမ်ထူၼ်ႈမူတ်းယဝ်ႉ။ ၶူဝ်းၶွင်ၽၼ်ႇတႃႇမိူင်းဝေႇသႃႇလီႇၼႆႉၵေႃႈ သူၵေႃႈဢွၼ်ၵၼ်ဢဝ်မိူဝ်းသၢၵ်ႈထိုင် ပီႈၾႃႉလူင်ၵဝ်ၶႃႈသေလႃႈ။ တၢဝ်ႉၾႃႉလေႃႇလႄႈ တၢဝ်ႉသိူဝ်ယဵၼ်းဢိူၺ်း၊ ယိူင်းဢၢၼ်းသွင်ၶိူဝ်းၵေႃႈ ထိုင်တီႈယဝ်ႉဢိူဝ်ႈ။ ၼင်ႇၵႃႈသွင်ၸဝ်ႈၶႂ်ႈပဵၼ်ၼၼ်ႉၵေႃႈ ပဵၼ်မႃးတႄႉယဝ်ႉဢိူဝ်ႈ။ ၵဝ်ၶႃႈတေၵိုတ်းယူႇဝႆႉတီႈမိူင်းၵွင်ၼႆႉၵူၺ်း။ မိူဝ်းၶိုၼ်းတၢင်းၼွင်ႉတၢင်းလင်ၵေႃႈ ဢမ်ႇသၢင်ႇထုၵ်ႇယဝ်ႉ။ ပီႈၾႃႉၵဝ်ၶႃႈ ဢမ်ႇယုမ်ႇၼိူဝ်ၵဝ်ၶႃႈယဝ်ႉလႄႈ ၵဝ်ၶႃႈႁဵတ်းသင်ၵေႃႈ တေဢမ်ႇႁၼ်လီယဝ်ႉ။ သင်ဝႃႈမိူဝ်းၶိုၼ်းၵေႃႈ ႁဝ်းႁႃးပီႈၼွင်ႉ လႆႈၽိတ်းၽႅၵ်ႇတႅၵ်ႇၵၼ်ထႅင်ႈသေ တၢဝ်ႉသိုင်ႇၽွင်းမိူင်းတင်းလၢႆ လႆႈၵႂၢင်ၸႂ် သုၵ်ႉၸႂ်ယုင်ႈၸွမ်းႁဝ်းထႅင်ႈယဝ်ႉ။ ၶႃႈဝၢၼ်ႈၵူၼ်းမိူင်းသမ်ႉ တေလႆႈလိူတ်ႇမႆႈတုၵ်ႉၶ တၢႆႁၢႆယွၼ်ႉႁႃးပီႈၼွင်ႉထႅင်ႈဢိူဝ်ႈ။ ဝၢၼ်ႈမိူင်းဢၼ်ႁႃးပီႈၼွင်ႉ ၶွတ်ႇႁႅင်းႁႂ်ႈယႂ်ႇၵႂၢင်ႈယူႇၼႆႉၵေႃႈ တေလႆႈတႅၵ်ႇယွႆႈၵႂႃႇၶိုၼ်းဢိူဝ်ႈ။ ယွၼ်ႉၼၼ် ၽိူဝ်ႇႁႃးပီႈၼွင်ႉ တေလႆႈၸတ်းၸႂ်ၵၼ်သေ တႅၵ်ႇၵၼ် ၽိတ်းၵၼ် တၢဝ်ႉသိုင်ႇၽွင်းမိူင်း ၶႃႈဝၢၼ်ႈၵူၼ်းမိူင်းတင်းလၢႆၵေႃႈ တေလႆႈၵႂၢင်ၸႂ်တုၵ်ႉၶၸွမ်း ယၢပ်ႇယၢၵ်ႈၸွမ်းသေ ဝၢၼ်ႈမိူင်းၵေႃႈ တေသုၵ်ႉယုင်ႈတႅၵ်ႇယၢႆႈၼၼ်ႉ ၵဝ်ၶႃႈတေယွမ်းၸုၼ်ႉသၢႆၸႂ်ၵဝ်ၶႃႈ တီႈမိူင်းၵွင်ၼႆႉ ၼင်ႇၸဝ်ႈပီႈၵဝ်ၶႃႈ ၶႂ်ႈႁႂ်ႈပဵၼ်ၼၼ်ႉၵူၺ်းယဝ်ႉ။ သူၸဝ်ႈဢွၼ်သိုၵ်းႁဝ်း မိူဝ်းၶိုၼ်းမိူင်းမၢဝ်းသေ မိူဝ်းပွင်ႇထိုင်ပီႈၾႃႉၵဝ်ၶႃႈသေလႃႈ။ လၢတ်ႈၼင်ႇၼၼ်ယဝ်ႉ သၢမ်လူင်ၾႃႉ ၵိၼ်ၶဝ်ႈမုၼ်းၶဝ်ႈပွင်း ဢၼ်ပီႈၾႃႉမၼ်းၸဝ်ႈသူင်ႇပၼ်ၼၼ်ႉသေ လပ်းတႃလိုမ်းမိူင်းၵႂႃႇ တီႈမိူင်းၵွင် မိူဝ်ႈ 1321 ၼၼ်ႉယဝ်ႉ။ ပီႈၼွင်ႉတႆးမိူင်းၵွင်ႁဝ်းၶဝ် တိုၵ်ႉဢွၼ်ၵၼ်ယုမ်ႇယမ်ဝႃႈ ၸဝ်ႈသၢမ်လူင်ၾႃႉ ပဵၼ်ၸဝ်ႈဝၢၼ်ႈၸဝ်ႈမိူင်းလူင် ပႂ်ႉပႃးဝႆႉယူႇတီႈမိူင်းၵွင် တေႃႇထိုင်ယၢမ်းလဵဝ်ၼႆယဝ်ႉ။ ထူလႅမ်ႈလဵဝ်။ ၼၢင်းဝၢင်ႇၸႄႈ လႆႈၶၢဝ်ႇလုၵ်ႈသွင်ၵေႃႉ ၸတ်းၸႂ်တေႃႇၵၼ်ဝႆႉၼႆလႄႈ ထိုင်ၶၢဝ်းႁႅၼ်းမူႇၶဝ်ႈတႃႇၼိုင်ႈ မၼ်းၼၢင်းဢဝ်ထူလႅမ်ႈလဵဝ် သႂ်ႇပၢၼ်ႉမူႇၶဝ်ႈသေ ၵႂႃႇသူင်ႇပၼ်သိူဝ်ၶၢၼ်ႇၾႃႉ။ သိူဝ်ၶၢၼ်ႇၾႃႉထၢမ်ဝႃႈ မႄႈ၊ ထူလႅမ်ႈလဵဝ်ၼႆႉ တေႁဵတ်းႁိုဝ်ငိပ်ႈၵိၼ်လႃႇ။ ၵေႃႉပဵၼ်မႄႈၵေႃႈ ႁိုဝ်တေႁူႉလႃႇလုၵ်ႈ၊ ယူဝ်လုၵ်ႈမႄႈတေမေႃငိပ်ႈယူႇဢိူဝ်ႈ။ ဢမ်ႇလိူဝ်သေဝၢၼ်ႈမိူင်းလူင်ပဵၼ်လုၵ်ႈၼႆႉ လုၵ်ႈမႄႈဢၢၼ်းပွင်လႆႈၵေႃႉလဵဝ်ယူႇ ဢမ်ႇၸႂ်ႈႁိုဝ် ၼႆယဝ်ႉ။ မိူဝ်ႈလႆႈငိၼ်းၵႂၢမ်းမႄႈယဝ်ႉၼၼ်ႉ သိူဝ်ၶၢၼ်ႇၾႃႉႁူႉတၢင်းၽိတ်းတူဝ်ၵဝ်ႇယဝ်ႉသေ ၼႅတ်ႈပွႆႇၵူၼ်းလမ်းလိုပ်ႈၸွမ်း ႁၢမ်ႈၸဝ်ႈသၢမ်လူင်ၾႃႉၵိၼ်ၶဝ်ႈမုၼ်းၼၼ်ႉသေတႃႉ ဢမ်ႇၶိုတ်းယဝ်ႉ။ မိူဝ်ႈၵူၼ်းမၼ်းၸဝ်ႈၽႅဝ်ၵႂႃႇၼၼ်ႉ သၢမ်လူင်ၾႃႉ သဵင်ႈၵၢမ်ႇသုတ်းမုၼ်ပႂ်ႉဝႆႉယူႇ။ ၶၢဝ်ႇႁၢႆႉလူင် ဢၼ်ဢမ်ႇၶႂ်ႈငိၼ်းသေပိူၼ်ႈၼၼ်ႉ ထိုင်မႃးယဝ်ႉၵေႃႈ သိူဝ်ၶၢၼ်ႇၾႃႉၼႅင်ႈၸႂ်ၼႅၼ်ႈလႄႈ ၵၼ်ႈႁႆႈယူႇၼႂ်းၸႂ် ဢမ်ႇလၢတ်ႈၵႂၢမ်းလႆႈသေၶေႃႈယဝ်ႉၵေႃႈယႃႇ။ ၼွင်ႉဢၼ်ပဵၼ်မိုဝ်းၶႂႃသေ ၸွႆႈထႅမ်ပီႈမႃးဝႆႉၸိူဝ်းၼၼ်ႉတႄႉ ဢမ်ႇလုၵ်ႉမႃးလႆႈၶိုၼ်းယဝ်ႉ။ ယုမ်ႇၵႂၢမ်းၵဝ်းၵႄႈၵၢင်ၼႅၼ်ႈလႄႈ ပဵၼ်လွင်ႈလႆႈသုမ်းလူင်သုမ်းလၢင် ပုၼ်ႈသိူဝ်ၶၢၼ်ႇၾႃႉၵူၺ်းမႃးၵႂႃႇ။ ပုၼ်ႈမိူင်းမၢဝ်းထႅင်ႈလူးၵွၼ်ႇ။ လွင်ႈၸိူဝ်းၼႆႉ ၵိုၵ်းပိုၼ်းမႃး တေႃႇထိုင်ဝၼ်းၼႆႉလႄႈ ထဝ်ႈၵႄႇမိူင်းမၢဝ်းၶဝ် ၵဵပ်းဢဝ်ပဵၼ်ၵႂၢမ်းသင်ႇသွၼ်လုၵ်ႈလၢၼ်မႃး ပၢၼ်သိုပ်ႇပၢၼ်ဝႃႈ ထူလႅမ်ႈလဵဝ် ၺိပ်ႈဢမ်ႇလႆႈ၊ ၵူၼ်းၵေႃႉလဵဝ် ႁဵတ်းသင်ဢမ်ႇပဵၼ် ၼႆယဝ်ႉ။ ပူးၵမ်ႇ ပၢင်ယႃႈ သႄႇၵႅင် ပၵၢင်ႇ ပိၺ်ႇၺႃႇ သၵၢႆး။ မိူဝ်ႈပူးၵမ်ႇပၢၼ် ၼရသီႇႁပတေးၼၼ်ႉ ဢၢႆႈသႅင်ၶႆႇ ဢတိင်ႇၶယႃႇ၊ ယီႈသႅင်ၵမ်ႇ ယႃႇၸတိၼ်ႇၸၢင်ႇ၊ သၢမ်သႅင်သႂ် တီႇႁတူႇ၊ တႆးသၢမ်ပီႈၼွင်ႉ မီးဢေႃးၸႃႇဝႆႉ။ ပီ 1304 ၼၼ်ႉ ဢၢႆႈသႅင်ၶႆႇ တႅပ်းႁူဝ်ၸေႃႇၸႂႃႇ ပၼ်ၶုၼ်ယီႈၵႂၢႆးၶမ်းယဝ်ႉၵေႃႈ ဢႃႇၼႃႇၶိူဝ်းၶုၼ်ပူးၵမ်ႇ ဢူၼ်ႈယုပ်ႈလူင်းလိူဝ်ၵဝ်ႇ။ ၸဝ်ႈၼိတ်ႉလႄႈ ၸဝ်ႈမွၼ်းၼိတ်ႉ ဢၼ်ပဵၼ်ၶိူဝ်းၶုၼ်ပူးၵမ်ႇ ဢုပ်ႉပိူင်ႇမိူင်းထႅင်ႈသွင်သိုပ်ႇယဝ်ႉၵေႃႈ ၶိူဝ်းပူးၵမ်ႇၼၼ်ႉ သုတ်းၶၢတ်ႇၵႂႃႇ၊ မိူင်းပူးၵမ်ႇၵေႃႈ ဝွတ်ႈဝၢႆးႁၢႆလၢႆၵႂႃႇ။ ပီ 1312 မိူဝ်ႈလုၵ်ႈၸၢႆးၸေႃႇၸႂႃႇ ၸဝ်ႈၼိတ်ႉ ပဵၼ်ၶုၼ်ပူးၵမ်ႇဝႆႉယူႇၼၼ်ႉ သၢမ်သႅင်သႂ် တီႇႁတူႇ တႄႇတင်ႈမိူင်းပိၺ်ႇၺႃႇ ပၢင်ယႃႈသေ တင်ႈသၢႆသိုပ်ႇၶိူဝ်းၶုၼ်ဢုပ်ႉပိူင်ႇႁင်းၵူၺ်း။ သၢႆသိုပ်ႇၶိူဝ်းၶုၼ်ပၢင်ယႃႈ တၼ်းမီးႁူၵ်းသိုပ်ႇ။ သိုၵ်းမိူင်းမၢဝ်းတိုၵ်းလႄႈ မိူင်းပၢင်ယႃႈ လူႉပင်းၵႂႃႇ မိူဝ်ႈ 1364 ၼၼ်ႉယဝ်ႉ။ မိူဝ်ႈပီ 1315 ၼၼ်ႉ သၢမ်သႅင်သႂ် ဢွႆႇငူၼ်ႉပီႈဢၢႆႈမၼ်း ဢၢႆႈသႅင်ၶႆႇ တၢႆၵႂႃႇ။ လုၵ်ႈၸၢႆးသၢမ်သႅင်သႂ် ၸဝ်ႈယူၼ်း ၽိတ်းၸႂ်ၼိူဝ်လွင်ႈဢၼ်ဢူႈမၼ်းဢွႆႇလုင်းမၼ်းတၢႆၼၼ်ႉသေ ၵႂႃႇတႄႇတင်ႈမိူင်းသႄႇၵႅင်း သၵၢႆးထႅင်ႈ၊ တင်ႈသၢႆသိုပ်ႇၶိူဝ်းၶုၼ်ႁင်းၵူၺ်းထႅင်ႈ။ သၵၢႆးတၼ်းမီးၸဵတ်းသိုပ်ႇသေ သိုၵ်းမိူင်းမၢဝ်းတိုၵ်းလႄႈ လူႉပင်းၵႂႃႇ မိူဝ်ႈ 1364 ၼင်ႇပၢင်ယႃႈၼၼ်ႉၼင်ႇၵဝ်ႇ။ ဢႃႇဝႃႉလႄႈမိူင်းမၢဝ်း။ 1361 ၶုၼ်ပၢင်ယႃႈ ၼရသူႇ ပွႆႇၽွင်းၶဵဝ် ပႃးဢဝ်ၶူဝ်းၶွင်ၽၼ်ႇတႃႇလႄႈလိၵ်ႈ ဢၼ်ဝႃႈ မိူဝ်ႈလဵဝ် တီႈသၵၢႆးၼႆႉ ၵူၼ်းဢၼ်ဢမ်ႇၵိုင်ႇၶိုၼ်ႈပဵၼ်ၶုၼ်ၼၼ်ႉ ၶိုၼ်ႈႁိမ်ႁဵတ်းၶုၼ်ဝႆႉယူႇ၊ ၶဝ်ႈပိူၵ်ႇတဵမ်မိူင်းဝႆႉယူႇလႄႈ ၸဝ်ႈပီႈႁဝ်းၶဝ် မႃးတမ်ဢဝ်ၶဝ်ႈမၼ်းမိူဝ်းၶႃႈလႃႈ၊ ၶႃႈၼွင်ႉတေၽဵဝ်ႈပိူၵ်ႇၽဵဝ်ႈၵႅပ်ႈမၼ်းၶႃႈၼႆ ပဵၼ်လိၵ်ႈဢၼ်ၸူဝ်းၶႂၢင်ႉတိုၵ်းသၵၢႆးၼၼ်ႉ သူင်ႇထိုင်သိူဝ်ၶၢၼ်ႇၾႃႉယဝ်ႉ။ သိူဝ်ၶၢၼ်ႇၾႃႉ ႁႂ်ႈလုၵ်ႈမၼ်း ၸဝ်ႈပိမ်ႇၾႃႉလႄႈ ၸဝ်ႈငိူၼ်ႈၶဵဝ်ၾႃႉ ဢွၼ်ႁူဝ် တၢဝ်ႉၾႃႉလေႃႇ တၢဝ်ႉသိူဝ်ယဵၼ်း တၢဝ်ႉႁၢၼ်ၵႆႇ ၶီႇသိုၵ်းလူင်းသၵႅင်း။ မိူဝ်ႈၽႅဝ်တႃႈၵွင်ၵေႃႈ လႆႈၶၢမ်ႇႁပ်ႉတိုၵ်းလႄႈ လႆႈတိုၵ်းၵၼ်။ သိုၵ်းမၢဝ်းပႄႉ တႃႈၵွင်လူႉပင်း ၶုၼ်တႃႈၵွင်ဢွၵ်ႇပၢႆႈ။ မိူင်းတႃႈၵွင်ပင်းယဝ်ႉၵေႃႈ သိုၵ်းမိူင်းမၢဝ်း သိုပ်ႇလူင်းတိုၵ်းသၵၢႆး ၶုၼ်သၵၢႆး မိၼ်းပျေႃႉ ဢွၵ်ႇပၢႆႈၵႂႃႇယူႇယဝ်ႉ။ တိုၵ်ႉယူႇၼင်ႇၼၼ် ၼရသူႇ ဢမ်ႇဢွၵ်ႇၸွႆႈၵူၺ်းမဝ်ႇၵႃး ၸူဝ်းလုၵ်ႈၼွင်ႉမၼ်း ဢွၵ်ႇပၢႆႈၵႂႃႇမူၵ်းဝႆႉ ၽၢႆႇတူၵ်းၵဵဝ်ပႅတ်ႈ။ သိုၵ်းမိူင်းမၢဝ်း သွၼ်ဝႃႈ တၢင်းလၢတ်ႈလႄႈ တၢင်းႁဵတ်း ၼရသူႇ ဢမ်ႇငၢမ်ႇၵၼ်။ လၢတ်ႈတႄႉလၢတ်ႈဝႃႈသေ ဢမ်ႇႁဵတ်းၸွမ်းလႄႈ တိုၵ်းသၵၢႆးလူႉလႅဝ်ယဝ်ႉ သိုပ်ႇၵႂႃႇတိုၵ်းပၢင်ယႃႈ။ ထိုင်ပၢင်ယႃႈယဝ်ႉၵေႃႈ ပႆႇလႆႈႁၼ်ၼရသူႇဢွၵ်ႇမႃး တူလၢႆပူၼ်ႉတီႈၼႅၼ်ႈၼႆသေ သိုၵ်းမိူင်းမၢဝ်း ၶဝ်ႈတိုၵ်းလႄႈ ပၢင်ယႃႈၵေႃႈ လူႉပင်းၵႂႃႇ။ တိုၵ်းလူႉယဝ်ႉၵေႃႈ ၸဝ်ႈပိမ်ႇၾႃႉလႄႈ ၸဝ်ႈငိူၼ်ႈၶဵဝ်ၾႃႉ ယုၵ်ႉဢဝ် သတူဝ်းမၢင်းၾႃႉ သတူဝ်းမိၼ်းၽျႃး လုၵ်ႈၸၢႆးၸဝ်ႈယူၼ်း ဢၼ်တႄႇတင်ႈပၢၼ်ၶုၼ်သၵႅင်းၼၼ်ႉ ၶိုၼ်ႈပဵၼ်ၶုၼ်ယဝ်ႉ တီႉၺွပ်းၼရသူႇ မိူဝ်းၸွမ်းမိူင်းမၢဝ်းယူႇလႄႈ လႆႈၸိုဝ်ႈဝႃႈ ၼရသူႇ ၸပ်းၸွမ်းမိူင်းမၢဝ်း မေႃးပႃႇတရတူႇ ၼႆၼၼ်ႉ ၵိုၵ်းပိုၼ်းမၢၼ်ႈဝႆႉယူႇ။ 26 ဝၼ်း 1 လိူၼ် 1365 သတူဝ်းမၢင်းၾႃႉ သတူဝ်းမိၼ်းၽျႃး ပူၵ်းတင်ႈမိူင်းဢႃႇဝႃႉ ဢိၼ်းဝႃႉလႄႈ မီးပၢၼ်ဢႃႇဝႃႉ ဢိၼ်းဝႃႉၶိတ်ႉ ဢၼ်မိူဝ်ႈၵွၼ်ႇ မၢၼ်ႈႁွင်ႉဝႃႈ ပၢၼ်တႆးသျၢၼ်းၶိတ်ႉ ၼႆၼၼ်ႉမႃးယဝ်ႉ။ မၢၼ်ႈတႅမ်ႈပိုၼ်းဝႆႉဝႃႈ လိၵ်ႈမၢၼ်ႈ တႄႇႁႃႁိူဝ်ႈႁိူင်းမႃး ၼႂ်းပၢၼ်ဢႃႇဝႃႉ၊ ၶူးမေႃလိၵ်ႈမၢၼ်ႈ တႄႇမီးမႃး ၼႂ်းပၢၼ်ဢႃႇဝႃႉၼႆႉ ၼႆၵူၺ်းယူႇယဝ်ႉ။ ၶႄႇၽႅၼ်ယႃႉမိူင်းမၢဝ်း။ 1362 ၶုၼ်ၶႄႇႁၼ်ဝႃႈ သိူဝ်ၶၢၼ်ႇၾႃႉ ဢႃႇယုယႂ်ႇၵႄႇယဝ်ႉ၊ လုၵ်ႈမၼ်းၸဝ်ႈလႄႈ တၢဝ်ႉသိုင်ႇတင်းလၢႆၵေႃႈ ဢွၼ်သိုၵ်းလူင်းတိုၵ်းသၵႅင်းလႄႈ ပၢင်ယႃႈယူႇ ပဵၼ်သုၼ်ႇလီလူင်လၢင်ၼႆသေ သူင်ႇသိုၵ်းလူင်းၵဝ်းမိူင်းမၢဝ်းလႄႈ သိမ်းဢဝ်လူင်သၢင်ႈ မူႇဢၢၼ်ႇ ၽူးၶႂၢင်ႉလူင်ယဝ်ႉ တင်ႈတပ်ႉယူႇဝႆႉထိုင်ပၢင်မူင်ႈ တႄႇၼိူဝ် မေႃႇလဵၵ်း ႁူဝ်ၶွင်းလႄႈ သိူဝ်ၶၢၼ်ႇၾႃႉ သေႃႇသိုၵ်း တိုၵ်းၶိုၼ်းၵမ်းလဵဝ်။ တိုၵ်းၵၼ်ႁိုင် 3 လိူၼ်ပၢႆ သိုၵ်းၶႄႇဢမ်ႇၶၢမ်ႇလႆႈလႄႈ ႁူၼ်မိူဝ်းၶိုၼ်းယဝ်ႉ။ လိုၼ်းၼၼ်ႉ ၶုၼ်ၶႄႇဝူၼ်ႉဝႃႈ သင်တေဢဝ်လၢႆးသိုၵ်းသေတိုၵ်း တေဢမ်ႇပႄႉလႆႈ၊ ၵူၼ်းတေလူႉယႂ်ႇသုမ်းၼမ်၊ ထုၵ်ႇလီဢဝ်လၢႆးလၵ်းလႅမ်သေတိုၵ်းယဝ်ႉၼႆသေ သူင်ႇမေႃၵႃႇလႃးၵေႃႉၼိုင်ႈ ၶဝ်ႈမႃးမိူင်းမၢဝ်း။ မေႃၵႃႇလႃးၼၼ်ႉ ၽႅဝ်ၵႂႃႇထုင်ႉပၢင်မၢၵ်ႇၶူႈ ႁိမ်းမေႃႇလဵၵ်း ႁူဝ်ၶွင်းယဝ်ႉ သွၼ်ၼပ်ႉတူၺ်း ထုၵ်ႇမႅၼ်ႈတီႈလီ လႆႈၼဵၵ်းၼၢမ်ႇဝႆႉယဝ်ႉၼႆသေ ႁၢင်ႈႁႅၼ်းႁဵတ်းဢုမ်ၶမ်းလူင်ႁႃႈလုၵ်ႈ၊ ႁဵတ်းဢၢင်းၼဵၵ်းၼၢမ်ႇၶုၼ်လႄႈမိူင်း ၶွင်းဝႆႉတႂ်ႈၵူၼ်ႈဢုမ်၊ ငိုၼ်းလႄႈၶမ်းသႂ်ႇဝႆႉၼႂ်းဢုမ်သီႇလုၵ်ႈ ၽင်သီႇၸဵင်ႇၼႃႈမိူင်း၊ ၵၢင်သီႇလုၵ်ႈသိုဝ်ႈသိုဝ်ႈၼၼ်ႉ ၽင်လုၵ်ႈၼိုင်ႈ၊ တင်းသဵင်ႈၽင်ဝႆႉႁႃႈလုၵ်ႈယဝ်ႉ။ ႁဵတ်းမေႃတူၺ်းၵႃႇလႃး ၶဝ်ႈမိူဝ်းမိူင်းမၢဝ်းယူႇယဝ်ႉ။ ဢမ်ႇႁိုင်ဢမ်ႇၼၢၼ်း ၸိုဝ်ႈသဵင်မေႃၵႃႇလႃး လိုဝ်းလင်မႃးတႄႉတႄႉ။ ၽႂ်ၵေႃႈဝႃႈ ၵႃႇလႃးမၼ်းထုၵ်ႇမႅၼ်ႈၼႅၼ်ႈၼႆသေ လိုဝ်းထိုင်ႁူသိူဝ်ၶၢၼ်ႇၽႃႉ။ သိူဝ်ၶၢၼ်ႇၽႃႉႁွင်ႉမိူဝ်းသွၼ်လႄႈ မေႃၵႃႇလႃးၵေႃႈလၢတ်ႈဝႃႈ ၸိုဝ်ႈသဵင်မိူင်းၸႄႈလႃးၼႆႉ မိူဝ်ႈၵွၼ်ႇတႄႉ လီလူင်ႁူင်လိုဝ်းတႄႉတႄႉ။ ဝၢႆးသေၶုၼ်သၢမ်လူင်လူႉယဝ်ႉၼၼ်ႉ သၢႆၼမ်ႉသၢႆလိၼ်ယူတ်းၵႂႃႇၶႃႈယဝ်ႉ။ ဢဝ်ၼႆႉၵႂႃႇၼႃႈ သင်သိုပ်ႇယူႇထႅင်ႈတီႈၼႆႈၼႆတႄႉ တႃႇတေယူႇၸိုၼ်ႈၵတ်းယဵၼ်ၶိုၼ်ႈသုင်ထႅင်ႈၼၼ်ႉ ဢမ်ႇမီးယဝ်ႉသေမဝ်ႇၵႃး။ မုၼ်ဢူႈဝၢၼ်ႈမိူင်း တေတႅမ်ႇယေႃႈၵႂႃႇထႅင်ႈၵူၺ်း။ လိၼ်တီႈၼႆႈ ဢမ်ႇၵိုင်ႇလႅပ်ႈႁေႃၶမ်းယူႇၼိူဝ်မၼ်းယဝ်ႉ၊ ထုၵ်ႇလီၶၢႆႉၵႂႃႇတင်ႈဝဵင်းထႅင်ႈ တီႈမုၼ်ဢူႈမိူင်းယုၵ်ႉၶိုၼ်ႈၼၼ်ႉၶႃႈယဝ်ႉ ဝႃႈၼႆလႄႈ သိူဝ်ၶၢၼ်ႇၽႃႉထၢမ် တီႈထုၵ်ႇလီၶၢႆႉပဵၼ်တီႈလႂ်ၼႆလႄႈ မေႃၵႃႇလႃးၵေႃႈ ႁဵတ်းၵႅင်ႈသွၼ်ၼပ်ႉယဝ်ႉ တွပ်ႇဝႃႈ တေလႆႈသွၵ်ႈႁႃတီႈမီးဢုမ်ၶမ်းလူင်ႁႃႈလုၵ်ႈၼၼ်ႉ တႄႇမိူင်းမႂ်ႇထႅင်ႈ။ သီႇၸဵင်ႇၼႃႈမိူင်း ႁႂ်ႈမီးၼိုင်ႈၸဵင်ႇၼိုင်ႈလုၵ်ႈသေ ၵၢင်ၶဝ်သိုဝ်ႈသိုဝ်ႈၼၼ်ႉ တေလႆႈမီးထႅင်ႈလုၵ်ႈၼိုင်ႈ။ သင်ဝႃႈလႆႈၶၢႆႉၵႂႃႇယူႇတီႈၼၼ်ႈသေ ၼင်ႈမိူင်းၼႆတႄႉ ႁေႃၶမ်းတၵ်းပဵၼ်ႁေႃသႅင်။ မိူင်းၸိူဝ်းပႆႇယၢမ်ႈၵုမ်ႈဝၢင်းၸူးမႃးသေပွၵ်ႈၵေႃႈ တၵ်းတေငိၼ်းၵူဝ်ငိၼ်းၽၢၼ်ႇသေ ၵုမ်ႈဝၢင်းမႃးၸူးၵမ်းလဵဝ်လႄႈ မိူင်းၵုမ်ႈၵွမ်းၼွမ်းၸူးတၵ်းတေၼမ်၊ ၸဝ်ႈႁေႃၶမ်းၵေႃႈ တၵ်းတေယူႇၸိုၼ်ႈၵတ်းယဵၼ် ဢႃႇယုယိုၼ်းယၢဝ်းယဝ်ႉ ၸိုဝ်ႈသဵင်ဝၢၼ်ႈမိူင်း တၵ်းတေသႃႇႁူင်လိုဝ်း တေႃႇထိုင်ၸူဝ်ႈလုၵ်ႈပၢၼ်လၢၼ်ၶႃႈဢေႃႈ ၼႆလႄႈ သိူဝ်ၶၢၼ်ႇၽႃႉထုၵ်ႇၸႂ်ၼႅၼ်ႈသေ ၸႂ်ႉၽွင်းမိုဝ်းၸွမ်းမေႃၵႃႇလႃး သွၵ်ႈႁႃတီႈတေလႆႈတႄႇဝဵင်းမႂ်ႇၼၼ်ႉလႄႈ မေႃၵႃႇလႃးသွၼ်ၼပ်ႉယဝ်ႉ ၸူဝ်းၶုတ်းတူၺ်းတီႈၼိုင်ႈယဝ်ႉတီႈၼိုင်ႈ တေႃႇပေႃးထိုင်ၵႂႃႇတီႈမၼ်းၽင်ဢုမ်ၶမ်းဝႆႉၼၼ်ႉယဝ်ႉ။ ၸဝ်ႈသိူဝ်ၶၢၼ်ႇၽႃႉ ၸီႉသင်ႇၶၢႆႉပုၵ်းႁေႃၶမ်း တီႈထုင်ႉပၢင်မၢၵ်ႇႁူႉယဝ်ႉ ႁႂ်ႈသၢင်ႈဝၢၼ်ႈမႂ်ႇမိူင်းမႂ်ႇ တင်ႈၸိုဝ်ႈပဵၼ်ဝဵင်းတႃႈသူပ်းဢူႈယဝ်ႉ ၶၢႆႉၵႂႃႇယူႇမိူဝ်ႈ 1363။ သိူဝ်ၶၢၼ်ႇၽႃႉပဵၼ်ၶုၼ်မိူင်းမၢဝ်းလႆႈ 54 ပီ၊ ဢႃႇယုၸဝ်ႈလႆႈ 75 ပီသေ ၼွၼ်းၽႄးၵႂႃႇတီႈဝဵင်းတႃႈသူပ်းဢူႈၼၼ်ႉ မိူဝ်ႈ 1365 ယဝ်ႉ။ ဝဵင်းတႃႈသူပ်းဢူႈၼၼ်ႉ ယၢမ်းလဵဝ်ႁွင်ႉဝႃႈ ၵုင်းႁေႃၶမ်းၼႆသေ မီးဝႆႉယူႇၽၢႆႇႁွင်ႇၼမ်ႉမၢဝ်း ႁိမ်းဝၢၼ်ႈပၢင်ပုင်ႇ ၼႂ်းလိၼ်မိူင်းၶႄႇ။ ယၢမ်းလဵဝ်ပဵၼ်တီႈဢၼ်ၸဝ်ႈတိုၼ်းတႆးႁဝ်း တင်ႈဝတ်ႉၸဝ်ႈသိူဝ်ၶၢၼ်ႇၽႃႉဝႆႉၼၼ်ႉၶႃႈယဝ်ႉ။ ပီ 1365 ဝၢႆးသေၸဝ်ႈသိူဝ်ၶၢၼ်ႇၽႃႉၼွၼ်းၽႄးယဝ်ႉ လုၵ်ႈမၼ်းၸဝ်ႈ ၸဝ်ႈပဵမ်ႇၽႃႉ ၶိုၼ်ႈပုတ်ႈၼင်ႈႁၢင်ႈႁေႃတီႈဝဵင်းတႃႈသူပ်းဢူႈ တၼ်းႁိုင် 2 ပီၵူၺ်း ၼွၼ်းၽႄးၵႂႃႇမိူဝ်ႈ 1367။ 1367 လုၵ်ႈၸဝ်ႈပဵမ်ႇၽႃႉ သိုဝ်ႈဝၢၵ်ႇၽႃႉ ၶိုၼ်ႈပုတ်ႈႁၢင်ႈႁေႃတီႈဝဵင်းတႃႈသူပ်းဢူႈထႅင်ႈ။ ၵၢၼ်ႉၸၼ်လုၵ်ႈယိင်းၼၢင်းသၢဝ်ပိူၼ်ႈ ၵူၼ်းမိူင်းၵူဝ်ႁႄဢွၵ်ႇပၢႆႈ တၼ်းႁဵတ်းၶုၼ်ႁိုင် 15 လိူၼ် ၽွင်းမိူင်းမၼ်းတီႉၺွပ်းတႅပ်းတၢႆပႅတ်ႈမိူဝ်ႈ 1369။ 1368 မိူင်းၶႄႇၵေႃႈ သၢႆသိုပ်ႇၶိူဝ်းၶုၼ်ၶႄႇ ၶိူဝ်းႁိူၼ်းမိင်ႇ မိင်းတၢႆႇၼႅတ်ႉသတီႇ ၶိုၼ်ႈပုတ်ႈ။ 1369 ၸဝ်ႈငိုၼ်းၶဵဝ်ၽႃႉ ၶိုၼ်ႈပုတ်ႈႁၢင်ႈႁေႃမိူင်းမၢဝ်း တီႈတႃႈသူပ်းဢူႈထႅင်ႈ ႁိုင် 6 လိူၼ်ၵူၺ်း ယွင်ႇမႃႇၶႃႈတူဝ်ၶိုၼ်းႁင်းၵူၺ်းသေ ၼွၼ်းၽႄးၵႂႃႇ။ ဢမ်ႇမီးငိုၼ်းၸဝ်ႈၶိူဝ်းၶုၼ်ယဝ်ႉလႄႈ 1370 ၼၼ်ႉ ၽွင်းမိူင်းၸွမ်းၶႆႈၼၢင်းၵၢၼ်ႉၶမ်းသႂ် ဢၼ်ၸပ်းတွင်ႉသိူဝ်ၶၢၼ်ႇၽႃႉသေ လႆႈလူင်းႁၢင်ႈႁေႃၵႂႃႇၼၼ်ႉလႄႈ ၵႂႃႇႁူပ်ႉႁၼ်လုၵ်ႈၸၢႆးမၼ်း ၶုၼ်ဢၢႆႈပူးၶမ်းၵူၺ်း ဢမ်ႇၽွမ်ႉပွင်ဝၢၼ်ႈပွင်မိူင်းယဝ်ႉၼႆသေ ႁႂ်ႈလုၵ်ႈမၼ်း ၶုၼ်ပူးၵေႃး မႃးၸွမ်းယဝ်ႉ။ ၶုၼ်ပူးၵေႃး မႃးၶိုၼ်ႈၸိုဝ်ႈပဵၼ် သိူဝ်ႁူမ်ႇၽႃႉသေ ၶိုၼ်ႈပုတ်ႈၼင်ႈႁေႃတီႈတႃႈသူပ်းဢူႈ။ သိူဝ်ႁူမ်ႇၽႃႉၼႆႉၵေႃႈ ဢမ်ႇပွင်ဝၢၼ်ႈပွင်မိူင်း ၵုမ်ႇမူၼ်ႈတၢင်းၵျေႃႇ ၵဝ်းလဵၼ်ႈမႄႈယိင်း ႁဵတ်းၶူဝ်ၸူမ်ၶူဝ်ၽူး ၵၢတ်ႇၼႃႈၵဵင်ႈၵၢတ်ႇၼႃႈလၢႆး လိူၵ်ႈဢဝ်မႄႈယိင်းတႆႇၶူဝ်ၸူမ် ၶဝ်ႈၵၢတ်ႇၼႃႈၵဵင်ႈၼၼ်ႉသေ ၼွၼ်းၸွမ်း တႄႇၸဵမ်သီႇႁိၵ်ႉ တေႃႇထိုင်မႄႈႁိူၼ်းဢမ်ႇဝႆႉ ၵူတ်ႉလုၵ်ႈထုၵ်ႇမေးပိူၼ်ႈယူႇတႃႇသေႇ။ ၵူၼ်းမိူင်းၵူဝ်ႁႄမိူဝ်ႇၸၢၼ်ႈသေ ဢွၵ်ႇပၢႆႈ။ 1373 ၼၼ်ႉ သိူဝ်ႁူမ်ႇၽႃႉၵူဝ်ႁႄပၢႆႈဢွၵ်ႇမိူင်းၵႂႃႇယူႇယဝ်ႉ။ ဝၢႆးသေသိူဝ်ႁူမ်ႇၽႃႉပၢႆႈၵႂႃႇယဝ်ႉ ၽွင်းမိူင်းတင်းလၢႆ မိူဝ်းပၢင်းဢဝ်ၸဝ်ႈၽႃႉသႅၼ်ဝီ ၸဝ်ႈသိူဝ်ယဵပ်ႇၽႃႉ မိူဝ်းဢုပ်ႉပိူင်ႇမိူင်းမၢဝ်း။ မၼ်းၸဝ်ႈၶၢႆႉႁေႃၵႂႃႇပူၵ်းတင်ႈတီႈဝၢၼ်ႈပူးၵမ်ႇ။ သိူဝ်ႁူမ်ႇၽႃႉသမ်ႉ ၵႂႃႇႁူၺ်းႁွင်ႉၶႄႇမႃး ၽႅၼ်တႅပ်းပႅတ်ႈလႄႈ ၸဝ်ႈသိူဝ်ယဵပ်ႇၽႃႉ ၼွၼ်းၽႄးၵႂႃႇမိူဝ်ႈ 1374 ၼၼ်ႉယဝ်ႉ။ ဝၢႆးသေသိူဝ်ယဵပ်ႇၽႃႉၼွၼ်းၽႄးယဝ်ႉ ၸဝ်ႈသိူဝ်ႁူမ်ႇၽႃႉ ယူႇတီႈဝၢၼ်ႈပူးၵမ်ႇသေ ဢုပ်ႉပိူင်ႇမိူင်းမၢဝ်း တေႃႇထိုင် 1405။ သိူဝ်ႁူမ်ႇၽႃႉမီးလုၵ်ႈ သိူဝ်ငၢမ်ႇၽႃႉ သိူဝ်ၶီႇၽႃႉ ၼႆသွင်ၵေႃႉ။ သွင်ပီႈၼွင်ႉ သိုပ်ႇဢုပ်ႉပိူင်ႇမိူင်းမၢဝ်းသေ တိုၵ်းၵၼ်တင်းၶႄႇလႄႈ ပီ 1420 ၼၼ်ႉ လႆႈဢွၵ်ႇပၢႆႈ။ ယွၼ်ႉၼၼ် ဝၢႆးသေၶၢႆႉပၢႆႈယၢၼ်ဝဵင်းၸႄႈလၢၼ်ႉယဝ်ႉၼၼ်ႉ ၽုင်မုၼ်မိူင်းမၢဝ်း လႆႈတူၵ်းယုပ်ႈလူင်းၵႂႃႇ။ လွင်ႈယုမ်ႇထိုဝ် လွင်ႈသွၼ်ၵႃႇလႃးသေ ႁဵတ်းဢၢင်းၼဵၵ်းၼၢမ်ႇၼႆၼၼ်ႉ ၵူၼ်းပၢၼ်မႂ်ႇယၢမ်းလဵဝ် တေယုမ်ႇယၢပ်ႇသေတႃႉ လွင်ႈလၢၵ်ႇလၢႆးသုၵ်ႉယုင်ႈသမ်ႉ ပဵၼ်ၸွမ်းတႄႉယူႇၼႆၼၼ်ႉ ၶုၼ်မိူင်းမၢဝ်း ပၢၼ်သိုပ်ႇလိုၼ်း သိူဝ်ၶၢၼ်ႇၾႃႉ ပဵၼ်သၢၵ်ႈသေႇၼႄဝႆႉယူႇ။ တင်ႈတႄႇၶၢႆႉၵႂႃႇယူႇတီႈတႃႈသူပ်းဢူႇယဝ်ႉ လႆႈႁၼ်မုၼ်ဢူႇဝၢၼ်ႈမိူင်းယုပ်ႈလူင်းတႄႉတႄႉ။ ၵႃႈပႆႇၶၢႆႉဢွၵ်ႇႁေႃဝဵင်းတႃႈသူပ်းဢူႇၵႂႃႇၼၼ်ႉ ဢႃႇယုၶုၼ်မိူင်းဢမ်ႇယိုၼ်းယၢဝ်း မိူင်းသုၵ်ႉယုင်ႈယူႇတႃႇသေႇ။ မိူင်းမၢဝ်းဢၼ်ပဵၼ်ႁေႃသႅင်တႆးသေလႄႈ လိုဝ်းလင်ၵိုၵ်းပိုၼ်းဝႆႉယူႇၼၼ်ႉ သၢႆသိုပ်ႇၶိူဝ်းၶုၼ်သမ်ႉ ပေႃးလႆႈၶၢတ်ႇဝၢႆးသေ ပဵၼ်တႂ်ႈသႅၼ်ဝီၵႂႃႇၼၼ်ႉ ပဵၼ်ယွၼ်ႉၼဵၵ်းၼၢမ်ႇႁိုဝ် ပဵၼ်ယွၼ်ႉဢမ်ႇၵတ်ႉၶႅၼ်ႇႁိုဝ် ပဵၼ်ယွၼ်ႉသင်ၼႆၵေႃႈ ဝူၼ်ႉသွၼ်ႇတႅပ်းတတ်းဢဝ် ႁင်းၽႂ်ႁင်းမၼ်းသေၵမ်း။ မႂ်ႇသုင်ၶႃႈ။